မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ။ သြႃႇမိူင်းလီ မိူဝ်ႈၼႆႉ ဢဝ်လွင်ႈ ၸဝ်ႈသၢင်ႇၵႅတ်ႇၸေး မႃးလၢတ်ႈ ႁႂ်ႈပေႃႈမႄႈပီႈၼွင်ႉ ၵူၼ်းလီ ၵူၼ်းႁူဝ်ၸႂ်ၶၢဝ်သႂ်လီငၢမ်းၶဝ်ၸဝ်ႈ လႆႈႁူႉ ပေႃးလႆႈႁူႉ တေလႆႈပူႇၸႃႇ တေလႆႈပူႇၸေႃႇ ပူႇၸႃႇ တေလႆႈပူႇၸေႃႇဝႆႉ ၵိုၵ်းၶိုၼ်းၵိုၵ်းယေး တေလႆႈပူႇၸႃႇဝႆႉ ၵိုၵ်းတူဝ်ၵိုၵ်းၶိင်း ၵူႈၵေႃႉၵူႈၵူၼ်းၶႃႈ။ ၸဝ်ႈသၢင်ႇၵႅတ်ႇၸေး ၼႂ်းမိူင်းထႆးၼႆႉ ဢွၵ်ႇသဵင်ထႆးၶႃႈၼႃႇ၊ သဵင်ထႆး ႁွင်ႉဝႃႈ ၸဝ်ႈသၢင်ႇၵၸၢႆးၼႆၶႃႈ၊ ၸဝ်ႈသၢင်ႇၵၸၢႆး ၸဝ်ႈသၢင်ႇၵေႃႉၸၢႆးၼၼ်ႉၼႃႇ၊ ၸဝ်ႈသၢင်ႇၵေႃႉၸၢႆး။ ပေႃးဢွၵ်ႇသဵင်ထႆးၼႆႉ ၶဝ်ႁွင်ႉဝႃႈ ၸဝ်ႈသၢင်ႇၵေႃႉၸၢႆးၼႃႇ။ ၸၢႆးႁဝ်းၼႆႉလႄႈ ၸၢႆးတႆးႁဝ်းၼႆႉလႄႈ ၸၢႆးၶမ်း ၸၢႆးငိုၼ်း ၸၢႆးသႅင် ၸၢႆးမိူင်း ဢၼ်ၼၼ်ႉ ၸၢႆးတူဝ်ၼၼ်ႉၼႃႇ တႅမ်ႈတူဝ်ၼၼ်ႉၼႃႇ တႅမ်ႈၸၢႆးတူဝ်ၼၼ်ႉၼႃႇ။ ပေႃးပဵၼ်ထႆးၼႆႉ ဢွၵ်ႇဝႃႈ ၸဝ်ႈသၢင်ႇၵၸၢႆးၼႃႇ။ ပေႃးသဵင်ထႆး ဢွၵ်ႇသဵင်ဝႃႈ ၸဝ်ႈသၢင်ႇၵၸၢႆး။ ၵူၺ်းၼႂ်းမိူင်းမၢၼ်ႈ ဢၼ်မၢၼ်ႈၶဝ်တႅမ်ႈ ယဝ်ႉၵေႃႈ တႆးႁဝ်းၵေႃႈ ႁွင်ႉၸွမ်းမၢၼ်ႈၼေႃႈ၊ တႆးႁဝ်းဝႃႈၸွမ်းၵႂၢမ်းမၢၼ်ႈ တႆးႁဝ်းၵေႃႈ ယူႇၸမ်မၢၼ်ႈ ၵေႃႈဢွၵ်ႇသဵင်မၢၼ်ႈဝႃႈ သၢင်ႇၵႅတ်ႇၸေး ၼႆၶႃႈၼေႃႈ။ ဢွၵ်ႇသဵင်မၢၼ်ႈဝႃႈ သၢင်ႇၵႅတ်ႇၸေး။ သၢင်ႇၵႅတ်ႇၸေးၼႆႉ ပဵၼ်ၸဝ်ႈရႁၢၼ်းတႃႇ ၼႂ်းပၢၼ်ၽြႃးပဵၼ်ၸဝ်ႈ ပၢၼ်ၽြႃးပဵၼ်ၸဝ်ႈႁဝ်းၵမ်းလဵဝ်။ ၸဝ်ႈသၢင်ႇၵႅတ်ႇၸေးၼႆႉ မိူဝ်ႈဢွၼ်တၢင်း မိူဝ်ႈပဵၼ်ၵူၼ်းၸၢတ်ႈၼိုင်ႈ လႆႈႁဵတ်းၵွင်းမူး လူႇတၢၼ်းၽြႃးပဵၼ်ၸဝ်ႈ။ ၵွင်းမူးၼၼ်ႉ လႆႈတႃးၼမ်ႉယႃႈၶမ်း ႁိူဝ်ႈႁိူင်းပိူင်းသႂ် လႄႈ ၸဝ်ႈႁဝ်း လူႇတၢၼ်းၽြႃးပဵၼ်ၸဝ်ႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ ၸဝ်ႈႁဝ်းသမ်ႉပဵၼ်ၵူၼ်း ပဵၼ်သြႃႇ ပဵၼ်သြႃႇယႃၵူၼ်း ပဵၼ်သြႃႇ ပွင်းဢီႈယႃ ၶၢႆဢီႈယႃ ယူတ်းယႃၵူၼ်း ပဝ်ႇၵႃႇထႃႇတဵၼ်းဢၢင်း တႆႈတဵၼ်းၸူဝ်ႇတဵၼ်းလၢပ်ႈ။ မိူဝ်ႈၸၢတ်ႈၸဝ်ႈႁဝ်းပဵၼ်သြႃႇၼၼ်ႉ ၸဝ်ႈႁဝ်းသမ်ႉ ၽႂ်ၶႂ်ႈလူႇၵေႃႈႁႂ်ႈလူႇ ဢမ်ႇဝၵ်းဢမ်ႇၶၢၼ်း။ ပိူၼ်ႈမႃးလူႇၵေႃႈ ဢမ်ႇဝႃႈသင် ၵေႃႈဝႆႉၸေႇတၼႃႇလီသေလႄႈလူႇ ယူတ်းယႃ ႁဵတ်းသြႃႇ တႆႈတဵၼ်းတႆႈဢၢင်း တူၺ်းပေႇတၢင်ႇၵႃႇလႃး ပွင်းဢီႈယႃ ယူတ်းယႃၵူၼ်း ႁဵတ်းၼႆ တေႃႇၸူဝ်ႈတေႃႇပၢၼ်မၼ်းၸဝ်ႈ ၼႃႇ။ မၼ်းၸဝ်ႈ မိူဝ်ႈပၢၼ်ၽြႃးတေပဵၼ်ၸဝ်ႈ ၸဝ်ႈမုၵ်ႉထေႃးရ ၼႃႇ မၼ်းၸဝ်ႈပဵၼ်ၵူၼ်းၸၢႆးၸၢတ်ႈၼိုင်ႈ။ ပေႃးထိုင်ပၢၼ်ၽြႃးပဵၼ်ၸဝ်ႈၵတ်ႉသပ မၼ်းၸဝ်ႈၵေႃႈမႃးၵိူတ်ႇပဵၼ်ၵူၼ်းၸၢႆး ၵူၼ်းၸၢႆးထႅင်ႈၸၢတ်ႈၼိုင်ႈ။ ပေႃးထိုင်ပၢၼ်ၽြႃးပဵၼ်ၸဝ်ႈ ၸဝ်ႈၵေႃးတမ ၽြႃးပဵၼ်ၸဝ်ႈႁဝ်း ၸဝ်ႈတူဝ်လဵဝ်ၼႆႉ ၸဝ်ႈၵေႃႈသမ်ႉမႃးၵိူတ်ႇ လႆႈပဵၼ်ၸဝ်ႈသၢင်ႇ။ မိူဝ်ႈပဵၼ်ၸဝ်ႈသၢင်ႇၼၼ်ႉ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းလႆႈၵိူတ်ႇတီႈဝၢၼ်ႈၼွၵ်ႈ ပဵၼ်ၸဝ်ႈသၢင်ႇႁိုင်ဢိတ်းၼိုင်ႈ။ ၵွပ်ႈဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ပေႃးဢမ်ႇပႆႇတဵမ် 10 ၵေႃႉ ၽြႃးပဵၼ်ၸဝ်ႈဢမ်ႇပႆႇပၼ်ပဵၼ်ရႁၢၼ်း ပႆႇလႆႈၶိုၼ်ႈပဵၼ်ရႁၢၼ်း လႆႈပဵၼ်ၸဝ်ႈသၢင်ႇႁိုင် ၼႃႇ။ ၸဝ်ႈၼႆႉပဵၼ်ၸဝ်ႈသၢင်ႇႁိုင်။ မီးပွၵ်ႈၼိုင်ႈ ၽြႃးပဵၼ်ၸဝ်ႈသမ်ႉ ၵျွႃႉမႃးတီႈမိူင်းၸဝ်ႈႁဝ်းၼႆႉ ၼႃႇ။ ၸဝ်ႈႁဝ်းၵေႃႈလႆႈတွင်းပၢၼ်ႇၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈတီႈၶႃႈ ဝၢၼ်ႈၼွၵ်ႈၼႃးပၢင်ႇၼႆႉ ယၢပ်ႇၵႆတင်းမိူင်း ၼႂ်းမိူင်းလူင် ရႁၢၼ်းၸဝ်ႈ ပေႃးမီးႁႃႈပႃးၵေႃႈ ပေႃးမီးႁႃႈပႃးၵေႃႈ ႁႂ်ႈၶၢမ်ႇပဵၼ်ရႁၢၼ်းလႆႈၼႆ ၸဝ်ႈႁဝ်းလႆႈတွင်းပၢၼ်ႇ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈဝႃႈ ဢိူဝ်ႈ ႁႃႈပႃးၵေႃႈ ဢၼ်ပၼ်ဢၶႂၢင်ႉ မိူၼ်ၸဝ်ႈတွင်းပၢၼ်ႇလႆႈ။ တင်ႈတႄႇၼႆႉၵႂႃႇၼႆႉ ႁႃႈပႃးၵေႃႈ ပၼ်ၶၢမ်ႇပဵၼ်ရႁၢၼ်းလႆႈ။ ၸဝ်ႈႁဝ်း ၸဝ်ႈသင်ႇၵၸေးၼႆႉ ၺၢၼ်ႇလီ ပိင်ႇၺႃႇလီ ပဵၼ်ၵူၼ်းလၵ်းလႅမ်။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ၶိုၼ်းၸွႆႈမိူဝ်းၵႂႃႇ။ မီးပွၵ်ႈၼိုင်ႈ ၸဝ်ႈသင်ႇၵၸေး မိူဝ်းထွမ်ႇတြႃးၽြႃးပဵၼ်ၸဝ်ႈႁေႃး ပၼ်ဢေႃးဝႃႇတ တင်းရႁၢၼ်းၸဝ်ႈ တင်းၼမ်တင်းလၢႆ လႄႈ ထွမ်ႇတြႃး။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၽူႈႁူႉ ၸၢတ်ႈၵွၼ်ႇဝၼ်းလင် လႄႈ ႁူႉဝႃႈ ပႃႇရမီႇ ၸဝ်ႈသင်ႇၵၸေးၼႆႉ ယႂ်ႇလူၼ်ႉလိူဝ် ၼမ်ထူၼ်ႈ ႁဵတ်းလႄႈ ၶႂ်ႈႁႂ်ႈ ရႁၢၼ်းတင်းလၢႆ လႄႈ ၵူၼ်းတင်းလၢႆ လႆႈႁူႉဝႃႈ ပႃႇရမီႇ ၸဝ်ႈသင်ႇၵၸေးၼႆႉ ယႂ်ႇလူၼ်ႉလိူဝ်။ မိူၼ်ၸဝ်ႈသီႇဝလီႇ ၶဝ်ၸဝ်ႈၼႆႉ လၢပ်ႈလီ မဵတ်ႉတႃႇလီ မိူၼ်ၵၼ်။ ၽြႃးပဵၼ်ၸဝ်ႈ ႁေႃးတြႃးပၼ် သင်ႇသွၼ်ဢေႃးဝႃႇတဝႃႈ ပေႃးဢၼ်လႂ်မီးၽွၼ်းလီ ၵေႃႈႁႂ်ႈႁဵတ်း၊ ဢၼ်လႂ်ဢမ်ႇမီးၽွၼ်းလီ ၵေႃႈႁႂ်ႈၵိုတ်းႁေ၊ ဢၼ်လႂ်ႁဵတ်းယဝ်ႉ ဢၼ်လႂ်ႁဵတ်းယဝ်ႉ တေပဵၼ်ၽွၼ်းလီမႃးၵေႃႈ ႁႂ်ႈသိုပ်ႇႁဵတ်းလႄႈ သိုပ်ႇဢဝ်သင်ႇသွၼ်ၼႄၵၼ်။ ဢၼ်လႂ် ဢၼ်တေဢမ်ႇပဵၼ်ၽွၼ်းလီၵႂႃႇတၢင်းၼႃႈ သတ်ႉတဝႃႇတင်းလၢႆၼၼ်ႉ ၵေႃႈႁႂ်ႈၵိုတ်းႁႄႉ ၵိုတ်းႁႄႉႁၢမ်ႈသေတႃႉ။ ၽြႃးပဵၼ်ၸဝ်ႈပၼ်ဢေႃးဝႃႇတ ပွတ်းပွတ်းၵႃႈၼႆႉသေ ၽြႃးပဵၼ်ၸဝ်ႈႁဝ်းၵေႃႈ ယုၵ်ႉတူဝ်ယေႃးၶိင်း ၵျွၵ်ႉၶဝ်ႈမိူဝ်းၼႂ်းၵျွင်းၽြႃးပဵၼ်ၸဝ်ႈ။ ဝၢႆးသေၼၼ်ႉ ရႁၢၼ်းၸဝ်ႈတင်းလၢႆ ဢွၼ်ၵၼ် ယၵ်ႉတူၺ်းၼႃႈၵၼ် ၸဝ်ႈၼိုင်ႈယဝ်ႉၸဝ်ႈၼိုင်ႈဝႃႈ ႁဵတ်းသင်ဢေႃႈ ဝၼ်းၼႆႉ ၸဝ်ႈၽြႃးပဵၼ်ၸဝ်ႈႁေႃးတြႃး ၵႃႈၼႆႉၵူၺ်း ႁဝ်းပႆႇပွင်ႇၸႂ်၊ ပေႃးဢမ်ႇသပ်းလႅင်းထႅင်ႈတႄႉ ႁဝ်းဢမ်ႇပႆႇပွင်ႇၸႂ်၊ တိုၵ်ႉဝူၼ်ႉၼႂ်းၸႂ်ၽႂ်မၼ်း ၼႂ်းၸႂ်မၼ်းၸိူင်ႉၼၼ်ၵႃႈ။ ၵမ်းၼႆႉ ၸဝ်ႈရႁၢၼ်းၸဝ်ႈလၢႆလၢႆၸဝ်ႈ ၸင်ႇဢွၼ်ႁူဝ်ၵၼ်ၵႂႃႇထၢမ်ၸဝ်ႈသင်ႇၵၸေးၼႆႉၼႃႇ၊ ၵႂႃႇထၢမ်ၸဝ်ႈသင်ႇၵၸေးဝႃႈ ၸဝ်ႈသင်ႇၵၸေး ၸဝ်ႈႁဝ်းၼႆႉပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း ပဵၼ်ၽူႈမီးပိင်ႇၺႃႇ။ ႁဵတ်းသင်ဢႃႈ မိူဝ်ႈၼႆႉ ၽြႃးပဵၼ်ၸဝ်ႈႁေႃးတြႃးပၼ်ႁဝ်းၼႆႉ ႁေႃးပွတ်းပွတ်း ဝႃႈၼၼ်ၵူၺ်းလႃႈ။ ယွၼ်းၽိတ်ႈပၢင်းၸဝ်ႈသင်ႇၵၸေး သိုပ်ႇသပ်းလႅင်းပၼ်ႁဝ်းၶႃႈ ႁႂ်ႈလႆႈႁူႉတီႈၵႂၢင်ႈ ပွင်ႇၸႅင်ႈလႅင်းၸႂ်ၵၼ်သေၵမ်းၶႃႈ။ မိူဝ်ႈတွင်းပၢၼ်ႇၸိူင်ႉၼၼ် ၸဝ်ႈသင်ႇၵၸေးၸင်ႇဝႃႈ ၸႂ်ႈဢိူဝ်ႈ ၵူၼ်းၵေႃႉလႂ် ဢမ်ႇဢဝ်တၢႆတူဝ်ၸႂ်ပိူၼ်ႈ၊ ၵူၼ်းၵေႃႉလႂ် ဢမ်ႇႁဵတ်းလွင်ႈဢဝ်တၢႆတူဝ်ၸႂ်ပိူၼ်ႈ၊ ၵူၼ်းၵေႃႉၼၼ်ႉၼႃႇ တေလႆႈၵႂႃႇၼိပ်ႉပၢၼ်ႇ။ ၵူၼ်းၵမ်ႈၽွင်ႈၼႆႉ ပေႃးတေလူႇတေတၢၼ်းသမ်ႉ ၵႂႃႇၶႃႈတူဝ်ၸႂ်ပိူၼ်ႈသေလႄႈ မႃးလွင်းသွမ်း ၵႂႃႇၶႃႈတူဝ်ၸႂ်ပိူၼ်ႈ မႃးႁဵတ်းပွႆးၸႃႇၵ ၵႂႃႇဢဝ်တူဝ်ၸႂ်ပိူၼ်ႈတၢႆ ႁဵတ်းမႃးလူႇမႃးတၢၼ်းၸိူဝ်းၼႆႉ ၶဝ်ဢမ်ႇလႆႈၵႂႃႇၼိပ်ႉပၢၼ်ႇလႆႈ။ မၼ်းမီးၵူၼ်းမၢင်ၶိူဝ်း မၼ်းမီးၵူၼ်းမၢင်ၵေႃႉ ပေႃးတေလူႇတေတၢၼ်းၼႆႉ ၵႂႃႇၶႃႈ ၵႂႃႇဢဝ်တၢႆပႄႉ ၵႂႃႇဢဝ်တၢႆၵႂၢႆး ဢဝ်တၢႆသတ်း ႁေ မႃးႁဵတ်းၸႃႇၵပႃႇရမီႇ မူၺ်းၸူၺ်း လဵင်ႉလူ ယဝ်ႉၵေႃႈလူႇတၢၼ်းၸိူဝ်းၼႆႉ မၼ်းဢမ်ႇလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽြႃးပဵၼ်ၸဝ်ႈႁဝ်းဝႃႈ ဢၼ်လႂ်တီႈဢမ်ႇလီၵေႃႈ ႁႂ်ႈၵိုတ်းသေ ယႃႇပေႁဵတ်းထႅင်ႈ။ ၼႆႉပဵၼ်ၶေႃႈထီႉၼိုင်ႈ ပဵၼ်သိၼ်ၶေႃႈထီႉၼိုင်ႈၶႃႈ ၼႂ်းသိၼ်ႁႃႈၼၼ်ႉၼႆႉၼႃႇ။ ၽြႃးပဵၼ်ၸဝ်ႈသင်ႇသွၼ်ႁေလႄႈ ၸင်ႇၸဝ်ႈသင်ႇၵၸေးၼႆႉ ပဵၼ်ၽူႈသပ်းလႅင်းပၼ် လႆႈႁူႉတီႈလင်။ ၸင်ႇဝႃႈ မိူဝ်ႈၵူႈပွၵ်ႈၼႆႉ မီးပုင်ႇၼႃးမၢင်ၵေႃႉ ပေႃးပုင်ႇၼႃးမၢင်ၵေႃႉၼႆႉ ပေႃးတေႁဵတ်းသင်ၼႆၵေႃႈ ၵႂႃႇဢဝ်တၢႆပႄႉ ဢဝ်လိူတ်ႈပႄႉၼႆႉမႃးလူႇ မႃးဝႆႈၽီဝႆႈသၢင်ၸိူဝ်းၼႆႉ ဝႃႈဢမ်ႇလူဝ်ႇႁဵတ်းယဝ်ႉ။ ဢၼ်လႂ်ဢမ်ႇလီၵေႃႈ ဢမ်ႇလူဝ်ႇႁဵတ်းယဝ်ႉ လူဝ်ႇၵိုတ်းယဝ်ႉ မဵဝ်းဢမ်ႇလီၼၼ်ႉ။ ဢဝ်တၢႆပိူၼ်ႈသေလႄႈ မႃးလူႇမႃးတၢၼ်း၊ ဢဝ်တၢႆပိူၼ်ႈသေ ၵႂႃႇလူႇၵႂႃႇတၢၼ်း မၼ်းဢမ်ႇမႅၼ်ႈမဵဝ်းမၼ်း။ ၸိူဝ်းၼၼ်ႉ လူဝ်ႇႁဵတ်းယဝ်ႉ လူဝ်ႇၵိုတ်းယဝ်ႉ ၼႆဝႃႈ။ ၸဝ်ႈသင်ႇၵေႇၸေးၼႆႉ သလၢင်းပၼ် ဢေႃႈ သိၼ်ၶေႃႈထီႉၼိုင်ႈ ပႃႇၼႃႇတိပၢတ်ႈ ဢမ်ႇၶႃႈသတ်း ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ။ ပေႃးဢဝ်တူဝ်ၸႂ်ပိူၼ်ႈတၢႆၼၼ်ႉ ၵႂႃႇလူႇၵႂႃႇတၢၼ်းၵေႃႈ မၼ်းထိုင်ၼိပ်ႉပၢၼ်ႇၼႃႇ။ ၸဝ်ႈသင်ႇၵေႇၸေး ပဵၼ်ထွမ်ႇတြႃးၽြႃးပဵၼ်ၸဝ်ႈ ၶိုၼ်းလႆႈသၢင်ႈလၢင်းပၼ် ရႁၢၼ်းတင်းလၢႆ လႄႈ ၸဝ်ႈတင်းလၢႆ မႃးထွမ်ႇတြႃး ၸဵမ်ၽီၸဵမ်ၵူၼ်း လႆႈႁူႉလႆႈယိၼ်း။ ယဝ်ႉၵေႃႈ ၼႂ်းႁူဝ်ၸႂ်ၶဝ်သႂ်ၵူၼ်းႁဝ်းၼႆႉ ၼိုင်ႈ ပႃႇၼႃႇတိပၢတ်ႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ။ သွင် ယႃႇပေလၵ်ႉဢဝ်ၶူဝ်းလၢႆပိူၼ်ႈၼႃႇ၊ ယႃႇပေလၵ်ႉဢဝ်ၶူဝ်းလၢႆပိူၼ်ႈ။ သၢမ် ယႃႇပေၵူတ်ႉၽူဝ် ယႃႇပေၵူတ်ႉမေးပိူၼ်ႈ၊ ယႃႇပေလိင်ႇ ယႃႇပေပႅတ်ႉ ယႃႇပေလႅၼ် ယႃႇပေမီးၸႂ်ဢမ်ႇၼႃႇလူဝ်ႇပိူၼ်ႈ။ ယဝ်ႉၵေႃႈ ယႃႇပေပႅတ်ႉလႅၼ်ပိူၼ်ႈ။ ပႃႇၼႃႇတိပၢတ်ႈ ဢတိၼ်ႇၼ ၵႃႇမေႇသု မုသႃႇ သုရႃႇ ၼႃႇ။ လွင်ႈဢၼ်ဢမ်ႇလီတင်းလူင်ၵေႃႈ ဢမ်ႇလူဝ်ႇၵိၼ်၊ မၼ်းတေႁဵတ်းႁႂ်ႈပဵၼ်လွင်ႈဢမ်ႇၶိုၼ်ႈယႂ်ႇ၊ လွင်ႈၵိၼ်ၶိူင်ႈမဝ်းတင်းလူင်၊ လွင်ႈဢဝ်ပိူၼ်ႈတၢႆ၊ လွင်ႈပႅတ်ႉလႅၼ်ပိူၼ်ႈ ႁႂ်ႈပိူၼ်ႈလူႉပိူၼ်ႈသုမ်း၊ လွင်ႈၸႂ်ဢမ်ႇၼႃႇလူဝ်ႇပိူၼ်ႈ၊ လွင်ႈၸႂ်ပႅင်းၸင်းပိူၼ်ႈ ၶီႈၵေႉႁေတႃပိူၼ်ႈ ၸိူဝ်းၼႆႉ ပႅတ်ႈသေလႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးၸိူင်ႉၼႆ။ ၼႆႉ မိူဝ်ႈၸဝ်ႈသင်ႇၵေႇၸေး လႆႈသၢင်ႈလၢင်း သပ်းလႅင်းပၼ် ၽူႈထွမ်ႇငိၼ်းတင်းလၢႆ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ၸဵမ်ရႁၢၼ်းၸဝ်ႈတင်းလၢႆၵေႃႈ ၼႆႉ ၸဝ်ႈသင်ႇၵေႇၸေးၼႆႉ ပဵၼ်ၽူႈမီးပိင်ႇၺႃႇလူင်ႉလႅင်း ႁႄႉသၢင်ႈလၢင်းၼႄၶဝ်။ မိူဝ်ႈၶဝ်ပွင်ႇၸႂ် တင်းၼမ်တင်းလၢႆ ၶဝ်ၵေႃႈၽွမ်ႉၵၼ် သႃႇထု ၸဝ်ႈသင်ႇၵေႇၸေး။ ဝၢႆးသေလႄႈ ပွႆးတြႃးႁေႃးယဝ်ႉၵႂႃႇယဝ်ႉၼႆ ၸဝ်ႈသင်ႇၵေႇၸေးၵေႃႈ ၶိုၼ်းမိူဝ်းတီႈၵျွင်းၸဝ်ႈၼႃႇ၊ ၶိုၼ်းမိူဝ်းတီႈၵျွင်းၸဝ်ႈ။ ၵမ်းၼႆႉသမ်ႉ မီးရႁၢၼ်းလၢႆလၢႆပႃး ဢဝ်လွင်ႈတၢင်းဢၼ်ၸဝ်ႈသင်ႇၵေႇၸေးလၢတ်ႈၼၼ်ႉ မိူဝ်းၵႂႃႇတၢင်ႇပျႃးလၢတ်ႈၼႄၽြႃးပဵၼ်ၸဝ်ႈႁဝ်းၶိုၼ်း ဝႃႈၸဝ်ႈသင်ႇၵေႇၸေးဝႃႈၼႆဝႃႈၼႆ။ ၸဝ်ႈၽြႃးပဵၼ်ၸဝ်ႈတီႈၶႃႈ ၸွင်ႇမႅၼ်ႈၸွမ်းသဵၼ်ႈတၢင်းၶႃႈႁိုဝ်၊ မိူဝ်းထၢမ်ႁႂ်ႈတႅတ်ႈၼႅတ်ႈတႅတ်ႈတေႃး။ ရႁၢၼ်းၸဝ်ႈတင်းလၢႆ ၸင်ႇမိူဝ်းတွင်းပၢၼ်ႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ မႅၼ်ႈယဝ်ႉဢႃႈ၊ ၸိုဝ်ႈၸႂ်ႈယဝ်ႉ၊ ထုၵ်ႇမႅၼ်ႈယဝ်ႉ။ ႁဵတ်းမိူၼ်ၼင်ႇ ၶေႃႈၵႂၢမ်းၸဝ်ႈသင်ႇၵေႇၸေး လႆႈသပ်းလႅင်းပၼ် သူၸဝ်ႈလႆႈယိၼ်းၼၼ်ႉၼႃႇ၊ ႁဵတ်းမိူၼ်ၼၼ်တင်းသဵင်ႈလႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႆႉၵေႃႈပဵၼ်သတၵ လၵ်းထၢၼ်ဝႃႈ ၸဝ်ႈသင်ႇၵေႇၸေးၼႆႉ ပဵၼ်ၽူႈလၵ်းလႅမ် လႅတ်းသႅဝ်း ႁူႉလွင်ႈတြႃး ႁူႉၵႂၢမ်းၽြႃးပဵၼ်ၸဝ်ႈ။ ၶႂ်ႈဝႃႈၸိူင်ႉႁိုဝ် သင်ႇသွၼ်ပွတ်းပွတ်း ၼိုင်ႈၶေႃႈၼိုင်ႈၵမ်း ၵဵပ်းဢထိပ်ႉပဵၼ်ၵႂႃႇ ၶႂၢၵ်ႈတၢင်ႇသပ်းလႅင်းလႆႈ တင်းၼမ်တင်းလၢႆ ၼႆၶႃႈ။ ၸဝ်ႈသင်ႇၵေႇၸေးၶႃႈၼေႃႈ၊ ၸဝ်ႈသင်ႇၵေႇၸေး ပဵၼ်ၸိူင်ႉၼႆၶႃႈ။ ၸဝ်ႈသင်ႇၵေႇၸေး ပဵၼ်ၸိူင်ႉၼႆၶႃႈ။ ပေႃးၵႂၢမ်းထႆးၼႆႉၵေႃႈ ႁွင်ႉၸဝ်ႈသင်ႇၵၸၢႆးၼႃႇ၊ ၸဝ်ႈသင်ႇၵၸၢႆး ၸၢႆးၼႃႇ။ ၵမ်းၼႆႉသမ်ႉ လၢတ်ႈၼႄလွင်ႈဝႃႈ ၸဝ်ႈသင်ႇၵေႇၸေးၼႆႉ မၼ်းၸဝ်ႈၼႆႉ ႁၢင်ႈလီၼႃႇၼႃႇ။ ၼႂ်းၵႃႈတၢင်းႁၢင်ႈလီၼႆႉတႄႉ ဢမ်ႇမီးတီႈလၢတ်ႈယဝ်ႉၼႃႇ၊ ႁၢင်ႈလီလိူဝ်လူၼ်ႉပူၼ်ႉပိူၼ်ႈ။ ၽိဝ်ၸဝ်ႈႁဝ်းၼႆႉ ၶၢဝ်ၶွင်ႇ မိူၼ်ၼင်ႇၶမ်းၼႃႇ၊ ၽိဝ်ငဝ်း သမ်ႉပေႃးဢွၵ်ႇငဝ်းႁၢင်ႈလီမိူၼ်ၶမ်းဢႃႈ။ ၸဝ်ႈႁဝ်းၼႆႉ ႁၢင်ႈလီၼႃႇ။ ၸဝ်ႈႁဝ်းပဵၼ်ၵူၼ်းၵေႃႈႁၢင်ႈလီ၊ ပဵၼ်ၸဝ်ႈသၢင်ႇၵေႃႈႁၢင်ႈလီ။ ယဝ်ႉၵေႃႈ ပဵၼ်တီႈၼၢင်းယိင်းတင်းလၢႆၼႆႉ ၵႂႃႇၼင်ႈတူၺ်းၸဝ်ႈ၊ ပေႃးၵႂႃႇၼင်ႈတူၺ်းၼႆႉ သမ်ႉပေႃးလိုမ်းလုၵ်ႉဝႃႈ၊ ၼၢင်းယိင်းၼႆႉၼႃႇ ပေႃးၵႂႃႇႁၼ်ၼႆႉ သမ်ႉပေႃးလိုမ်းလုၵ်ႉ။ ၼင်ႈႁႂ်ႈတူၺ်းတိၵ်းတိၵ်း သမ်ႉပေႃးလိုမ်းၵိၼ် လိုမ်းယမ်ႉ လိုမ်းလုၵ်ႉ လိုမ်းပႅတ်ႈမူတ်းဢႃႈ။ ဢမ်ႇၶုၵ်းၸႂ်လႆႈသင်ဢႃႈ။ ပေႃးလႆႈႁၼ်ၼႆႉ ႁၢင်ႈလီၼႃႇ။ တၢင်းႁၢင်ႈလီၸဝ်ႈၼႆႉ သၢဝ်ၼႆႉ မႄႈယိင်းၼႆႉ သမ်ႉပေႃးၵႂႃႇၼင်ႈႁေ ဢမ်ႇႁူႉတူဝ်ဢႃႈ၊ ၼင်ႈဝႆႉတၢင်းႁိူဝ်ႈၵေႃႈ ဢမ်ႇႁူႉတူဝ်ဢႃႈ၊ ၼင်ႈႁႂ်ႈတူၺ်းတိၵ်းတိၵ်း။ ၼၢင်းယိင်းတင်းလၢႆၵေႃႈယဝ်ႉ ၵူၼ်းၸၢႆးတင်းလၢႆၵေႃႈယဝ်ႉ ၽႂ်ၵႂႃႇႁၼ်ၵေႃႈ ဢၢမ်းၸဝ်ႈႁၢင်ႈလီၼႃႇ ၼႃႇ၊ ဢၢမ်းၸဝ်ႈႁၢင်ႈလီၼႃႇ။ ပေႃးၵႂႃႇတုင်းသွမ်းၼႆၵေႃႈ ပိူၼ်ႈမႃးလူႇမႃးတၢၼ်း ၼႂ်းသပိတ်ႈၼႆႉတဵမ်ဢႃႈ။ ထႅမ်ၵွင်ႉသႂ်ႇၼႂ်းၼိဝ်ႉမိုဝ်းၸဝ်ႈႁႃႈၼိဝ်ႉ ၼိဝ်ႉမိုဝ်းႁႃႈၼိဝ်ႉၵေႃႈတဵမ်ပုတ်း။ ႁွၵ်ႈႁွႆႈၸွမ်းၵႃႈလႂ်ၵေႃႈ ဢမ်ႇၸၢင်ႈႁွႆႈဢႃႈ။ သႂ်ႇထူင်ႁႂ်ႈဢဝ်ၸွမ်းမိူဝ်းသူင်ႇထိုင်ၵျွင်းႁႂ်ႈၼႆဝႃႈ။ ၵူၼ်းလူႇၵူၼ်းတၢၼ်းၼမ် ၵိၼ်ဢမ်ႇသဵင်ႈလႆႈၼႃႇ။ ၵမ်းၼႆႉ မီးပွၵ်ႈၼိုင်ႈ ၽြႃးပဵၼ်ၸဝ်ႈႁဝ်းၼႆႉ တေၵျႃႉဢွၵ်ႇၶၢဝ်းတၢင်းၼႃႇ၊ တေၵျႃႉဢွၵ်ႇၶၢဝ်းတၢင်း။ ၽြႃးပဵၼ်ၸဝ်ႈၸင်ႇဝႃႈ ဢိူဝ်ႈ မႃး ရႁၢၼ်းၸဝ်ႈတင်းလၢႆ ႁဝ်းတေၵႂႃႇတီႈမိူင်းၼိုင်ႈၼႃႇ၊ တေၵႂႃႇၶၢဝ်းတၢင်းၵႆ။ ၵမ်းၼႆႉ ပေႃးၵႂႃႇႁွတ်ႈတီႈတၢင်းၽႄသွင်သဵၼ်ႈ၊ တၢင်းၽႄသွင်သဵၼ်ႈ တႃႇသဵၼ်ႈၼိုင်ႈၼႆႉ ပဵၼ်သဵၼ်ႈတၢင်းဢၼ်မီးၵူၼ်းမိူင်း ပႂ်ႉလွင်းသွမ်း သုတ်းသဵၼ်ႈသၢႆတၢင်းဢႃႈ တႃႇသဵၼ်ႈၼိုင်ႈ။ တႃႇသဵၼ်ႈၼိုင်ႈသမ်ႉ သဵၼ်ႈတၢင်းၵေႃႈယၢပ်ႇ ၵူၼ်းၵေႃႈၽၢၼ် ၵူၼ်းလွင်း ၵူၼ်းလူႇ ၵူၼ်းလွင်းၵေႃႈ ဢမ်ႇပေႃးၶႂ်ႈမီး၊ ၵူၼ်းႁႃၵိၼ်ႁႃယမ်ႉၵေႃႈတုၵ်ႉၶ၊ သဵၼ်ႈတၢင်းၵေႃႈယၢပ်ႇ ၵူၼ်းမိူင်းၵေႃႈၵေႇ လွင်ႈၵိၼ်လွင်ႈယမ်ႉၵေႃႈ ဢမ်ႇတဵမ်ထူၼ်ႈ။ ၽြႃးပဵၼ်ၸဝ်ႈ ၸင်ႇၵႂႃႇၼင်ႈတီႈတၢင်းၽႄယဝ်ႉၵေႃႈ ထၢမ်ၸဝ်ႈရႁၢၼ်းၶဝ်ၸဝ်ႈဝႃႈ တၢင်းတႃႇသဵၼ်ႈၼိုင်ႈၼႆႉ ၵူၼ်းလူႇၵူၼ်းလွင်းၵေႃႈၼမ် သဵၼ်ႈတၢင်းၵေႃႈငၢႆႈ။ တၢင်းတႃႇသဵၼ်ႈၼိုင်ႈၼႆႉ ၵူၼ်းလူႇၵူၼ်းလွင်းၵေႃႈ ဢမ်ႇမီးၼမ် သဵၼ်ႈတၢင်းၵေႃႈယၢပ်ႇ ၵူၼ်းၵေႃႈ ဢမ်ႇပေႃးမၵ်ႉ ဢမ်ႇပေႃးမီးသဵၼ်ႈတၢင်းသဵၼ်ႈၼႆႉ ႁဝ်းတေၵႂႃႇသဵၼ်ႈတၢင်းသဵၼ်ႈလႂ်ၼႆဝႃႈ။ ႁဝ်းတေၵႂႃႇသဵၼ်ႈတၢင်းသဵၼ်ႈလႂ်။ ၵမ်ႈၼမ်ၼမ်ၼႆဝႃႈ ၵႂႃႇသဵၼ်ႈတၢင်းဢၼ်မီးၵူၼ်းၼမ်ၼမ် ပႂ်ႉလူႇပႂ်ႉလွင်း လႄႈ ငၢႆႈၼၼ်ႉ ဝႃႈၸိူင်ႉၼၼ်။ ၵမ်းၼႆႉ ၽြႃးပဵၼ်ၸဝ်ႈ ထၢမ်ၸဝ်ႈရႁၢၼ်းၶဝ်ၸဝ်ႈဝႃႈ ၸဝ်ႈသီႇဝလီႇ ၸွင်ႇၵျႃႉမႃးၸွမ်းႁႃႉ၊ ၸဝ်ႈသီႇဝလီႇ ၸွင်ႇၵျႃႉမႃးၸွမ်းႁိုဝ် ၼႆဝႃႈ။ ရႁၢၼ်းၸဝ်ႈၶဝ်လၢတ်ႈဝႃႈ ၸဝ်ႈသီႇဝလီႇ ဢမ်ႇမႃးၶႃႈ၊ ၸဝ်ႈသီႇဝလီႇ ဢမ်ႇမႃးၶႃႈ။ ၽြႃးပဵၼ်ၸဝ်ႈ သိုပ်ႇထၢမ်ဝႃႈ ၸဝ်ႈသင်ႇၵၸေး ၸွင်ႇၵျႃႉမႃးၸွမ်းႁိုဝ်။ ၸဝ်ႈသင်ႇၵၸေး ၵျႃႉမႃးၶႃႈဢေႃႈ။ ၵမ်းၼႆႉ ၸင်ႇ ၽြႃးပဵၼ်ၸဝ်ႈဝႃႈ ဢိူဝ်ႈ ႁႂ်ႈၸဝ်ႈသင်ႇၵၸေးမႃးလႄႈ။ ၵမ်းၼႆႉ ၽြႃးပဵၼ်ၸဝ်ႈဝႃႈ ႁဝ်းတေၵႂႃႇသဵၼ်ႈတၢင်းၼႆႉ သဵၼ်ႈတၢင်းဢၼ်ဢမ်ႇမီးၵူၼ်း၊ ၵူၼ်းမီးယူႇတႄႉ ဢမ်ႇပေႃးၼမ်၊ တၢင်းၵိၼ်တၢင်းယမ်ႉၵေႃႈဢမ်ႇလိူင်ႇ၊ တုၵ်ႉၶၵေႃႈတုၵ်ႉၶ ယၢပ်ႇၵေႃႈယၢပ်ႇ။ ႁဝ်းတေၵႂႃႇတၢင်းသဵၼ်ႈၼႆႉ ၵူၼ်းဢၼ်လူႇဢၼ်တၢၼ်းမၼ်းဢမ်ႇပေႃးၼမ်၊ ပိူၼ်ႈပႆႇႁူႉၸၵ်း ၽြႃးတြႃးသင်ႇၶႃႇၼမ် တၢင်းၼႆႉ ႁဝ်းတေၵႂႃႇတၢင်းသဵၼ်ႈၼႆႉ။ ၸဝ်ႈသင်ႇၵၸေးၼႆႉ ၼင်ႈသမႃႇထိ ၼင်ႈသမႃႇထိ ၼင်ႈလွမ်ဝူၼ်ႉတူၺ်းဝႃႈ ဢႃႈ ၽြႃးပဵၼ်ၸဝ်ႈႁဝ်းၼႆႉ သဵၼ်ႈတၢင်းတႃႇသဵၼ်ႈၼိုင်ႈၼႆႉ ၵူၼ်းလူႇၵူၼ်းလွင်းၵေႃႈ ပႂ်ႉဝႆႉၼမ်၊ ၵူၼ်းၵိုၼ်း တၢင်းၶဝ်ႈသွမ်းၽၵ်းပၢၼ်းၵေႃႈလူႇ ၵူၼ်းလူႇၼမ် ၵူၼ်းပႂ်ႉဝႆႉၼမ်၊ ရႁၢၼ်းၸဝ်ႈၵေႃႈ သမ်ႉၵျႃႉမႃးၼမ်။ ႁဵတ်းသင်ၽြႃးပဵၼ်ၸဝ်ႈႁဝ်း ဢမ်ႇၵႂႃႇတၢင်းၼၼ်ႉၼႆႉ သႅင်ႈသမ်ႉလိူၵ်ႈလိူၵ်ႈၵႂႃႇတၢင်းသဵၼ်ႈၼႆႉ၊ တၢင်းသဵၼ်ႈၼႆႉ ယၢပ်ႇၵေႃႈယၢပ်ႇၼႃႇ၊ ယဝ်ႉၵေႃႈ ၵူၼ်းလူႇၵူၼ်းတၢၼ်းၵေႃႈ ဢမ်ႇလိူင်ႇ ပဵၼ်ၽီပဵၼ်ၵူၼ်းၵေႃႈ ဢမ်ႇပေႃးႁူႉၸၵ်း ၽြႃးတြႃးတၢင်းသဵၼ်ႈၼႆႉ၊ ၽႅင်ႇၽႅင်ႇၸဝ်ႈ ႁၢမ်ႈၵႂႃႇတၢင်းသဵၼ်ႈၼႆႉၼေႃႈ ၼႆ မၼ်းၸဝ်ႈဝူၼ်ႉၼႂ်းၸႂ်မၼ်းၼႃႇ၊ ဝူၼ်ႉၼႂ်းၸႂ်ႁေၵေႃႈ ၸဝ်ႈၸင်ႇၼင်ႈလူင်းဢႃႈ၊ ၼင်ႈလူင်း ၼင်ႈသမႃႇထိ ၼင်ႈသမႃႇထိႁေ လပ်းတႃတူၺ်းဝႃႈ ႁဵတ်းသင်လႄႈ ၽြႃးပဵၼ်ၸဝ်ႈ ၵႂႃႇတၢင်းသဵၼ်ႈၼႆႉလႃႇၼႆ။ ရႁၢၼ်းၵေႃႈၼမ် ၵူဝ်ဢိုပ်းသွမ်းၼၼ်ႉၵႃႈ၊ ၼႂ်းၸႂ်ၸဝ်ႈၼႆႉ ၵူဝ်ဢိုပ်းသွမ်းၼၼ်ႉၵႃႈ။ ၵမ်းၼႆႉ ပေႃးမၼ်းၼင်ႈတြႃးဝႃႈ ပေႃးမၼ်းၼင်ႈတြႃးၼႆ ၶုၼ်သိၵျႃးၸင်ႇမႃးလၢတ်ႈဝႃႈ ၸဝ်ႈႁဝ်းၵႂႃႇတၢင်းသဵၼ်ႈၼႆႉ မႅၼ်ႈယဝ်ႉၼႆဝႃႈ။ မိူဝ်ႈၸၢတ်ႈၼိုင်ႈ မိူဝ်ႈၸၢတ်ႈၵွၼ်ႇၼႆႉ ၸဝ်ႈသင်ႇၵၸေး လႆႈပဵၼ်ၵူၼ်းဝၢၼ်ႈၼႆႉ ဝၢၼ်ႈၼႆႉ ဢိူဝ်ႈ ၵူၼ်းဝၢၼ်ႈၼႆႉႁေၵေႃႈ ၸဝ်ႈသင်ႇၵၸေး ပဵၼ်ၵူၼ်း ပဵၼ်သြႃႇ ယူတ်းယႃၵူၼ်း ႁေၵေႃႈ ဢမ်ႇဢဝ်ငိုၼ်းပိူၼ်ႈ၊ ပိူၼ်ႈၶႂ်ႈလူႇၵေႃႈလူႇ။ ၸၢတ်ႈၵွၼ်ႇ ၸဝ်ႈပဵၼ်ၵူၼ်းဝၢၼ်ႈၼႆႉ ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်း ၶိုၼ်းမႃးဝၢၼ်ႈၸဝ်ႈႁဝ်းၼႆႉ ဢမ်ႇလႆႈၼွင်ႇတႃႉသင်ၶႃႈ။ ပေႃးၸဝ်ႈႁဝ်း ၵျႃႉမိူဝ်းဢွၼ်တၢင်းၼႆႉ လွင်ႈၶဝ်ႈသွမ်းၽၵ်းပၢၼ်း မၢၵ်ႇမႆႉမၢၵ်ႇတွၵ်ႇၼႆႉ တဵမ်ထူၼ်ႈဢႃႈ။ ပေႃးဝႃႈ ၶုၼ်သိၵျႃးမႃးလၢတ်ႈၸိူင်ႉၼၼ်ၵေႃႈ ၸဝ်ႈသင်ႇၵၸေးၼႆႉၵေႃႈ ႁူႉဝႃႈ ဢေႃႈ ၸၢတ်ႈၵွၼ်ႇၶႃႈၼႆႉ ပဵၼ်ၵူၼ်းဝၢၼ်ႈၼႆႉလူး၊ ၶႃႈပဵၼ်သြႃႇ တႆႈတဵၼ်းတႆႈဢၢင်း ယူတ်းယႃၵူၼ်း၊ ၵူၺ်းၵႃႈ ၶႃႈဢမ်ႇလႆႈၶၢၼ်းၽႂ် ၶႃႈဢမ်ႇလႆႈမၵ်းမၼ်ႈၽႂ်၊ ၽႂ်ၶႂ်ႈလူႇၵေႃႈလူႇ၊ ၶႃႈႁဵတ်းၸိူင်ႉၼႆ ၶႃႈလႆႈတၢႆၵႂႃႇဝၼ်းၼႆႉ။ ၸၢတ်ႈၼႆႉ ၶႃႈသမ်ႉလႆႈမႃးပဵၼ်တပႄးၽြႃးပဵၼ်ၸဝ်ႈၼႆ။ မၼ်းၸဝ်ႈၶိုၼ်း ယိၼ်းလီၸႂ်ႁေၵေႃႈ ပေႃးၸိူင်ႉၼၼ်ၵေႃႈ မၼ်းၸဝ်ႈၵေႃႈ ၵျွႃႉဢတၢင်းၼႃႇ ၵျွႃႉဢတၢင်း။ ၽြႃးပဵၼ်ၸဝ်ႈ တင်းရႁၢၼ်းၵေႃႈ တေၵျွႃႉမႃးတၢင်းလင်၊ မၼ်းၸဝ်ႈၵျွႃႉမိူဝ်း ၵျွႃႉဢတၢင်းၵမ်းၼႆႉ။ ၸဝ်ႈသင်ႇၵေႇၸေးၼႆႉ ၵျွႃႉမိူဝ်းဢတၢင်း။ ပေႃးဝႃႈ ၸဝ်ႈသင်ႇၵေႇၸေးၼႆႉ ၸိုဝ်ႈသဵင်လင် ၸိုဝ်ႈသဵင်လီဝႃႈ ၸဝ်ႈဢၼ်ႁၢင်ႈလီလိူဝ်ပိူၼ်ႈၼႃႇ။ ၵမ်းၼႆႉ ပေႃးဝႃႈ ၸဝ်ႈၵျွႃႉမိူဝ်းဢတၢင်းၼႆ မၼ်းၸဝ်ႈမိူဝ်းႁၼ်ၽႂ်ၵေႃႈဝႃႈ ၽြႃးပဵၼ်ၸဝ်ႈ တေၵျွႃႉမႃးတၢင်းၼႆႉၼႃႇ။ ၽႂ်လႂ်ၶႂ်ႈလူႇၶႂ်ႈတၢၼ်း မၢၵ်ႇမႆႉမၢၵ်ႇတွၵ်ႇ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶဝ်ႈသွမ်းၶဝ်ႈပၢၼ်း တၢင်းလူႇတၢင်းတၢၼ်း သူၸဝ်ႈႁၢင်ႈႁႅၼ်းဝႆႉလႃႈ၊ ၽြႃးပဵၼ်ၸဝ်ႈၶဝ် တိုၵ်ႉမႃး တေမႃးတၢင်းၼႂ်းဝၢၼ်ႈႁဝ်းၼႆႉ ၼႃႇ။ မၼ်းၸဝ်ႈမိူဝ်း ၸဝ်ႈသင်ႇၵေႇၸေးၼႆႉ ၵျွႃႉ မၼ်းမီးၽုင်းတၶူဝ်းၼႃႇၼေႃႈ၊ ၽုင်းတၶူဝ်းၼႆႉ ၵျွႃႉဝႆႉလႄႈၼႃႇ မိူဝ်းၵႂႃႇလၢတ်ႈဝႆႉ။ ဢူဝ်း ပေႃးမိူဝ်းၼႆၵေႃႈ ၵူၼ်းၼႆႉ ၽွမ်ႉၵၼ်မႃးလူႇမႃးတၢၼ်း တဵမ်ၶဝ်ႈသွမ်းၶဝ်ႈပၢၼ်း လွင်ႈလူႇလွင်ႈတၢၼ်း လွင်ႈၵိၼ်လွင်ႈယမ်ႉ မၢၵ်ႇမႆႉမၢၵ်ႇတွၵ်ႇ ဢေႃးၸႃႇဢႃႇႁႃႇရ တၢင်းၵိၼ် ၶဝ်ႈသွမ်းၽၵ်းသွမ်း ဢမ်ႇသဵင်ႈလႄႈၶႃႈၼႃႇ။ ဢလူဝ်း လိူင်လူၼ်ႉလိူဝ်ၵမ်းၼႆႉၼႃႇ လိူင်လူၼ်ႉလိူဝ်။ ဢၼ်ၼႆႉၶႃႈ ၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈ ၸင်ႇဝႃႈ ပေႃႈမႄႈပီႈၼွင်ႉ ဢပွင်းၸူႇတေႃႇၵွင်း ၵူၼ်းလီတင်းသဵင်ႈ ၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈၼႆႉ ၼႂ်းပၢၼ်ၽြႃးပဵၼ်ၸဝ်ႈၼႆႉ တပႄးၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထ ရႁၼ်းတႃႇ ဢၼ်ပဵၼ်လၢပ်ႈလီလိူဝ်ပိူၼ်ႈၼၼ်ႉ ၸဝ်ႈသင်ႇၵေႇၸေးၼႆႉၵေႃႈ မိူၼ်တင်းၸဝ်ႈသီႇဝလိၼႃႇ မိူၼ်တင်းၸဝ်ႈသီႇဝလိ လၢပ်ႈလီမိူၼ်ၵၼ် လၢပ်ႈလီမိူၼ်ၵၼ်ၶႃႈ။ ဢၼ်မၼ်းၸဝ်ႈႁၢင်ႈလီၼႃႇၼႆႉ ယွၼ်ႉဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ မၼ်းၸဝ်ႈလႆႈ မိူဝ်ႈပဵၼ်ၵူၼ်းၸၢတ်ႈၼိုင်ႈ မၼ်းလႆႈႁဵတ်းၵွင်းမူး ႁေၵေႃႈ ဢဝ်ၶမ်းတႃးၵွင်းမူးဝႆႉ ပဵၼ်ၵွင်းမူးၶမ်း ႁႂ်ႈလူႇတၢၼ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ ၸဝ်ႈႁူပ်ႉသၢမ်ပွၵ်ႈၵေႃႈ မိူဝ်ႈပၢၼ်ၼိုင်ႈ ၽြႃးပဵၼ်ၸဝ်ႈမုၵ်ႉထုလ ၵွင်းၸဝ်ႈ မၼ်းၸဝ်ႈပဵၼ်ၵူၼ်းၸၢႆး လႆႈလူႇလႆႈတၢၼ်းဝႆႉ။ ပေႃးထိုင်ပၢၼ်ၽြႃးပဵၼ်ၸဝ်ႈၵတ်ႉသပ မၼ်းၵေႃႈသမ်ႉပဵၼ်ၵူၼ်းၸၢႆး လႆႈလူႇၵွင်းမူးဝႆႉ။ ပေႃးထိုင်ပၢၼ်ၽြႃးပဵၼ်ၸဝ်ႈၵေႃးတမ မၼ်းၸဝ်ႈသမ်ႉလႆႈပဵၼ် ၼႆၶႃႈၼႃႇ ပဵၼ်သင်ႇၵေႇၸေး ၼႆၶႃႈၼႃႇၼေႃႈ ပဵၼ်ၸဝ်ႈသင်ႇၵေႇၸေးၼႆႉ။ ၼႆႉပဵၼ်လွင်ႈၽၢႆႇလၢပ်ႈလီ ၽၢႆႇၵၢၼ်မၢၵ်ႈမီးလီၼႃႇ ယႃႇပေလိုမ်းလႃးလႃး။ ပေႃးၽႂ်ၵေႃႉလႂ် လႄႈ ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ပေႃးၼႆ ႁဝ်းၶႃႈၵိုင်ႇလီမီး ၽြႃးပဵၼ်ၸဝ်ႈသူႇၼိုင်ႈၼႃႇ ၽြႃးပဵၼ်ၸဝ်ႈၼႆႉသူႇၼိုင်ႈ တီႈၵေႇသုတ်း။ လိူဝ်သေၼၼ်ႉၵေႃႈ ႁႂ်ႈမီး ၸဝ်ႈသင်ႇၵေႇၸေး ၸဝ်ႈၼိုင်ႈ၊ ၸဝ်ႈသီႇဝလိ ၸဝ်ႈၼိုင်ႈ၊ ယဝ်ႉၵေႃႈ ၸဝ်ႈဢုပၵုတ်ႈ ၸဝ်ႈၼိုင်ႈ၊ သၢမ်ၸဝ်ႈၼႆႉ ပေႃးသူၸဝ်ႈမီးၵေႃႈ ၶႅမ်ႉလႅပ်ႈ ပျေႉၸုင်ႇတဵမ်ထူၼ်ႈ လီတႄႉတႄႉၶႃႈ။ သိုၵ်းပိုၼ်းၸဝ်ႈသင်ႇၵေႇၸေးၼႆႉ မီးၼမ်ၼႃႇ ဢမ်ႇပႆႇယဝ်ႉၵႃႈၼႆႉၼိုင်ႈ။ ၵမ်းၼႆႉ လွင်ႈမၼ်းပီးၼႆႉၼႃႇ လွင်ႈပီးၼႆႉ မိူဝ်ႈဝႃးၵေႃႈ လုင်းသြႃႇလၢတ်ႈဢႃႉ မိူဝ်ႈသိုၼ်းၵေႃႈ လုင်းသြႃႇလၢတ်ႈ ၵူၺ်းၵႃႈ မိူဝ်ႈၼႆႉ တေလၢတ်ႈထႅင်ႈ လွင်ႈၸဝ်ႈသင်ႇၵေႇၸေး ပီးပီးၼႆႉ ဢမ်ႇၸႂ်ႈဢၼ်တႄႉၶႃႈ ဢမ်ႇၸႂ်ႈဢၼ်တႄႉ။ မၼ်းၸဝ်ႈဢဝ်ၽုင်းတၶူဝ်းႁဵတ်းပဵၼ်ဢဝ်ၵူၺ်း။ ၵွပ်ႈပိူဝ်ႈတူဝ်ၸဝ်ႈႁၢင်ႈလီၼႃႇ ႁၢင်ႈလီၼႃႇ လဝ်ႈၼႃႇ ၵႂႃႇတၢင်းလႂ်ၵေႃႈ မီးၵူၼ်းမႃးတူၺ်း မႃးလွမ် မႃးတူၺ်း မႃးယၵ်ႉ။ ပေႃးပဵၼ်မႄႈယိင်းၼႆႉ ပေႃးၼင်ႈဢဝ်သမ်ႉ ပေႃးလိုမ်းတူဝ်ဝႃႈ ဢမ်ႇလုၵ်ႉဢႃႉ ၼင်ႈႁႂ်ႈတူၺ်းတိၵ်းတိၵ်းဢႃႉ။ မၼ်းၸဝ်ႈၵႂႃႇယူႇၵႃႈလႂ်ၵေႃႈ ၵူၼ်းမႃးတူၺ်းၼမ် မႃးယၵ်ႉၼမ်၊ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၵူၼ်းမႃးယၵ်ႉၼမ် မႃးတူၺ်းၼမ်ၼႃႇ။ မၼ်းၸဝ်ႈၵိတ်ႇၵွတ်ႇ မၼ်းၸဝ်ႈၵိတ်ႇၵွတ်ႇ ၵိတ်ႇၵွတ်ႇႁေၵေႃႈ မၼ်းၸဝ်ႈၸင်ႇမိူဝ်းယွၼ်းဢၶႂၢင်ႉၽြႃးပဵၼ်ၸဝ်ႈဝႃႈ ၸဝ်ႈၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈႁဝ်းၶႃႈဢမ်ႇၶႂ်ႈႁၢင်ႈလီၶႃႈ ၶႃႈဢမ်ႇၶႂ်ႈႁၢင်ႈလီ။ ႁၢင်ႈလီၼႆႉ ၵိတ်ႇၵွတ်ႇၼႃႇၶႃႈ။ ၵူၼ်းမႃးယၵ်ႉၵေႃႈၼမ် ၵူၼ်းမႃးတူၺ်းၵေႃႈၼမ် ၶႃႈၵၢင်လႂ်ၵေႃႈ ၵူၼ်းမႃးပႂ်ႉယၵ်ႉပႂ်ႉတူၺ်းၼမ်ၼႃႇ ၵိတ်ႇၵွတ်ႇၼႃႇ ၶႃႈဢမ်ႇၶႂ်ႈႁၢင်ႈလီ။ ယွၼ်းဢၶႂၢင်ႉၽြႃးပဵၼ်ၸဝ်ႈဝႃႈ ၶႃႈဢမ်ႇၶႂ်ႈႁၢင်ႈလီ။ ၽြႃးပဵၼ်ၸဝ်ႈၵေႃႈ လၢတ်ႈၸဝ်ႈသင်ႇၵေႇၸေးဝႃႈ ၸဝ်ႈႁဝ်းၶႂ်ႈႁႂ်ႈပဵၼ်ၸိူင်ႉၼႆၵေႃႈ ၸဝ်ႈႁဝ်းၵေႃႈ ၼင်ႈတြႃးႁႂ်ႈဝႃႈဢဝ်ႁင်းၵူၺ်းလႃႈ ၸဝ်ႈၶႂ်ႈပဵၼ်ၸိူင်ႉၼႆၵေႃႈ။ ၵမ်းၼႆႉ ၸဝ်ႈသင်ႇၵၸေး ၸင်ႇၵႂႃႇၼင်ႈတြႃး ၼႂ်းၵျွင်းၽြႃးပဵၼ်ၸဝ်ႈ ႁေၵေႃႈ ထူၺ်ႈၸႂ်ၶဝ်ႈ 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 ႁေၵေႃႈ ႁဵတ်းႁႂ်ႈပုမ်ၸဝ်ႈၼႆႉ ယွၼ်ႇတူဝ်ယူဝ်ႉၼႃႇ၊ ႁႂ်ႈပုမ်ၸဝ်ႈယွၼ်ႇတူဝ်ယူဝ်ႉ ႁေ ဢဝ်မိုဝ်းၵွတ်ႇဝႆႉ ဢဝ်မိုဝ်းၵွတ်ႇဝႆႉ ႁေၵေႃႈ ပေႃးပိူၼ်ႈတူၺ်းၼႆၵေႃႈ ပိူၼ်ႈဝႃႈ ဢူဝ်း ပုမ်ယွၼ်ႇတူဝ်ယူဝ်ႉလႄႈ ပေႃးလႆႈဢဝ်မိုဝ်းၵွတ်ႇဝႆႉၼႆ မၼ်းဢမ်ႇၸႂ်ႈဢၼ်တႄႉ မၼ်းပဵၼ်တၶူဝ်းၸဝ်ႈႁဵတ်းပဵၼ်ၵႂႃႇ၊ တူဝ်ၸဝ်ႈၼႆႉႁၢင်ႈလီၼႃႇ။ ၵူၺ်းၵႃႈ ၼႃႈတႃၸဝ်ႈၼႆႉတိုၵ်ႉ ၼႃႈတႃၸဝ်ႈသင်ႇၵၸေးၼႆႉ တိုၵ်ႉႁၢင်ႈလီၼႃႇ။ ပေႃးၽႂ်လႆႈႁၼ်ၼႃႈၸဝ်ႈၼႆႉ သမ်ႉပေႃးလိုမ်းပႅတ်ႈၵူႈမဵဝ်းဢႃႉၼႃႇ၊ လိုမ်းပႅတ်ႈၵူႈလွင်ႈၵူႈတၢင်းဢႃႉ။ ၸဝ်ႈႁၢင်ႈလီ ၼႃႈတႃၸဝ်ႈၼႆႉ မီးပုၼ်ႇ မီးၵုသူဝ်ႇၼႃႇ၊ ၼႃႈၵီႈသူၺ်ႇသူၺ်ႇ ၼႃႈမီးၵုသူဝ်ႇ ၼႃႈမီးပုၼ်ႇၼႃႇ ၼႃႇ။ ၽႂ်ၵေႃႈၶႂ်ႈယၵ်ႉ ၽႂ်ၵေႃႈၶႂ်ႈႁၼ် ၽႂ်ၵေႃႈၶႂ်ႈလူႇၶႂ်ႈဝႆႈ ၽႂ်ၵေႃႈၶႂ်ႈလူႇၶႂ်ႈတၢၼ်းၼႃႇ။ ၵွပ်ႈပိူဝ်ႈၼႃႈ ပေႃးပိူၼ်ႈႁၼ်ၼႃႈၸဝ်ႈသင်ႇၵၸေးၼႆဝႃႈ ဢဝ် ဢၼ်ၼႃႈၼႆႉ ၼႃႈၵုသူဝ်ႇလီၼႃႇ ၼႆႉ ၼႃႈၵုသူဝ်ႇလီ ၼႃႈမီးၵၢမ်ႇမီးပုၼ်ႇၼေႃႈ ၼႃႇ ၵၢမ်ႇလီၵၢမ်ႇယႂ်ႇမုၼ်သုင်ၼႃႇ။ ၼႃႈတႃၸဝ်ႈပိူၼ်ႈၼႆႉၼႃႇ ၶႅမ်ႉၼႃႇ သင်ႇထုၵ်ႇၼႃႇ သပၢႆႇၼႃႇ ၸိူင်ႉၼႆၼေႃႈ။ တီႈၼႃႈၸဝ်ႈတႄႉ တိုၵ်ႉမိူၼ်ၵဝ်ႇ တႄႉၵေႃႈ ပုမ်ၸဝ်ႈ ၸဝ်ႈဢဝ်တၶူဝ်းၸဝ်ႈႁဵတ်းဢႃႉ တႄႉဝႃႈ ပုမ်ယႂ်ႇ ယွၼ်ႇတွင်ႉၵွင်ႉၼၼ်ႉၼႃႇ။ တူဝ်ၸဝ်ႈတႄႉ ၶႅမ်ႉထၼ်းၼႃႇ မၼ်းၸဝ်ႈႁဵတ်းႁႂ်ႈ ဢဝ်တၶူဝ်းႁဵတ်းဢဝ်ၵူၺ်းၼႃႇ ဢဝ်ၽုင်းတၼ်းၶူဝ်းႁဵတ်းဢဝ်ၵူၺ်း။ သိုပ်ႇသေၼႆႉၵေႃႈ ၸဝ်ႈသင်ႇၵၸေးၼႆႉ ၵူဝ်းၵႂၢႆႇဢဝ်ၵေႃႈ လႆႈပၢႆးမၢၵ်ႈမီးလီ ပၢႆးမၢၵ်ႈမီးၶႅမ်ႉ ပၢႆးမၢၵ်ႈမီးလီ ၵၢၼ်မၢၵ်ႈမီးလီ ၵၢၼ်မၢၵ်ႈမီးၶိုၼ်ႈယႂ်ႇမႂ်ႇသုင် ၽၢႆႇလၢပ်ႈသပ်ႉပၵႃႇႁႅင်း လၢပ်ႈသပ်ႉပၵႃႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၺၢၼ်ႇလီ ပိၺ်ႇၺႃႇလီ လၵ်းလႅမ်လႅတ်းသႅဝ်း ယဝ်ႉၵေႃႈ ဢၼ်ယွၼ်းၽြႃးပဵၼ်ၸဝ်ႈႁႃႈၶေႃႈၵေႃႈ ၽြႃးပဵၼ်ၸဝ်ႈၵေႃႈ လႆႈပၼ်တင်းႁႃႈၶေႃႈ။ ပေႃးဝႃႈၸဝ်ႈႁဝ်းပဵၼ်ၵူၼ်းလၵ်းလႅမ် သတိ ၺၢၼ်ႇပိၺ်ႇၺႃႇလီ သတိ ၺၢၼ်ႇပိၺ်ႇၺႃႇတဵမ်ထူၼ်ႈၼႃႇ သတိပိၺ်ႇၺႃႇ ၺၢၼ်ႇပိၺ်ႇၺႃႇ သတိပိၺ်ႇၺႃႇတဵမ်ထူၼ်ႈၼႃႇ ၸဝ်ႈသင်ႇၵၸေးၼႆႉၼႃႇ။ ပေႃးၸိူင်ႉၼၼ်ၵေႃႈ ၽႂ်လႆႈၵူဝ်းၵႂၢႆႇၵေႃႈ သပၢႆးၸႂ် သပၢႆးတူဝ် သပၢႆးၸႂ် မီးၽွၼ်းလီဢႃႉၼႃႇ။ ၽႂ်လႆႈၵူဝ်းၵႂၢႆႇၵေႃႈ တူဝ်ၵျေႃႇ ၸႂ်ၵျေႃႇ တၢင်းလူဝ်ႇ တဵမ်ထူၼ်ႈၶႃႈ ပျေႉၸုင်ႇတဵမ်ထူၼ်ႈၶႃႈ။ ၵမ်းၼႆႉ ၵႂၢမ်းဝႆႈၸဝ်ႈႁဝ်းၶႃႈ ၵႂၢမ်းဝႆႈၸဝ်ႈႁဝ်းၼႃႇ။ ပေႃးဝႃႈၽႂ်ၵူဝ်းၵႂၢႆႇၵေႃႈ ဝႆႈ ၵႂၢမ်းဝႆႈၸဝ်ႈႁဝ်းၵေႃႈ လွတ်ႈႁႂ်ႈသၢမ်ပႅၼ်ၼႃႇ သၢမ်ပႅၼ်။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၸဝ်ႈသင်ႇၵၸၢႆးယၼ မႁႃႇထေႇရေႃး တေႇဝတႃႇ ၼရပူႇၸိတေႃး သေႃးရႁေႃး ပတ်ႉၸယႃႇထိမ်ႇႁိ မႁႃႇလႃႇၽမ်ႇ ၽဝၼ်ႇတုမေႇ။ လႃႇၽေႇၼ ဢုတမေႃး ႁေႃးတိ သေႃးရႁေႃး ပတ်ႉၸယႃႇထိမ်ႇႁိ မႁႃႇလႃႇၽမ်ႇ သပ်ႉပလႃႇၽႃႇ သတ်ႉထႃႇသေႃးထိ ၽဝၼ်ႇတုမေႇ။ သႃႇထု သႃႇထု သႃႇထု။ ၸဝ်ႈသင်ႇၵၸၢႆးယၼ မႁႃႇထေႇရေႃး တေႇဝတႃႇ ၼရပူႇၸိတေႃး သေႃးရႁေႃး ပတ်ႉၸယႃႇထိမ်ႇႁိ မႁႃႇလႃႇၽမ်ႇ ၽဝၼ်ႇတုမေႇ။ လႃႇၽေႇၼ ဢုတမေႃး ႁေႃးတိ သေႃးရႁေႃး ပတ်ႉၸယႃႇထိမ်ႇႁိ မႁႃႇလႃႇၽမ်ႇ သပ်ႉပလႃႇၽႃႇ သတ်ႉထႃႇသေႃးထိ ၽဝၼ်ႇတုမေႇ။ သႃႇထု သႃႇထု သႃႇထု။ ၸဝ်ႈသင်ႇၵၸၢႆးယၼ မႁႃႇထေႇရေႃး တေႇဝတႃႇ ၼရပူႇၸိတေႃး သေႃးရႁေႃး ပ ပၸ်ႉၸယႃႇထိမ်ႇႁိ မႁႃႇလႃႇၽမ်ႇ ၽဝၼ်ႇတုမေႇ။ လႃႇၽေႇၼ ဢုတမေႃး ႁေႃးတိ သေႃးလႁေႃး။ ပၸ်ႉၸယႃႇထိမ်ႇႁိ မႁႃႇလႃႇၽမ်ႇ သပ်ႉပလႃႇၽႃႇ သတ်ႉထႃႇ သေႃးထိ ၽဝၼ်ႇတုမေႇ။ သႃႇထု သႃႇထု သႃႇထု။ ၼႆၶႃႈ ဢလူဝ်း ပဵၼ်တွင်းၶႃႈၼႆႉ ပဵၼ်တွင်းၶႃႈ ၼၵ်းတႄႉၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၸဝ်ႈလႂ် ၵေႃႉလႂ် ၽူႈလႂ် ၶႂ်ႈလႆႈၼႃႇ ပေႃးၶႂ်ႈလႆႈ သင်ႇမႃး သူင်ႇပၼ်ၶႃႈၼႃႇ။ ပဵၼ်တွင်းလိူင်ၶႃႈ ပဵၼ်တွင်းၶႃႈ ၼၵ်းတႄႉၶႃႈၼႆႉ ပဵၼ်တွင်းၶႃႈၼႃႇ။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ တေသူင်ႇပၼ်ၶႃႈၼေႃႈ။ ၵူဝ်းၵႆႇဝႆႉ လီတႄႉတႄႉၶႃႈ။ မိူဝ်ႈၼႆႉၵေႃႈ ဢၼ်ၶႃႈႁဝ်းလႆႈထွမ်ႇၼႂ်းသိုၵ်းပိုၼ်း ၸဝ်ႈသင်ႇၵၸေးၼႆႉၼႃႇ ဢဝ်မႃးတေႃႇတႆႇၶႆႈၼႄ တီႈၵႅပ်ႈမၼ်း ဢိတ်းဢွၼ်ႇဢွတ်းၼိုင်ႈၵူၺ်း။ ဢမ်ႇၶႂ်ႈၸေးၶႃႈ ဢမ်ႇၶႂ်ႈၸေး ပေႃးဝႃႈ ပေႃးၶႂ်ႈၸေးၸေးၼႆ ယၢဝ်းၼႃႇၼေႃႈ ပဵၼ်ၸူဝ်ႈမူင်းပၢႆဢႃႈ။ ဢၼ်တီႈၶဝ်ၸဝ်ႈလၢတ်ႈဝႆႉဝႃႈ ၸဝ်ႈႁဝ်း မီးၸိူင်ႉႁိုဝ်ၸိူင်ႉႁိုဝ်ၼႆၼေႃႈ ၼႂ်းသိုၵ်းပိုၼ်းၸဝ်ႈၼႆႉ ၼမ်ၼႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈၽြႃး ၸဝ်ႈသင်ႇၵၸေးၼႆႉ ၸဝ်ႈသင်ႇၵၸေးၼႆႉ ပေႃးႁဝ်းတူၺ်း ဢၼ်ၼမ်ႁႂ်ႈပိူၼ်ႈၼႆႉ ၼႂ်းမိူင်းၶႄႇၼႃႇ ၼႂ်းမိူင်းၶႄႇၼႆႉ ၼႂ်းမိူင်းၶႄႇၼႆႉ မီးၸဝ်ႈသင်ႇၵၸေးၼႆႉ ၼမ်လိူဝ်ပိူၼ်ႈ ၵေႃႈဝႃႈ မၼ်းပီးပီးၶၢဝ်ၶၢဝ်ၼႃႇ ပီးပီးၶၢဝ်ၶၢဝ်။ ပေႃးဝႃႈ ပေႃးၵႂၢမ်းၶႄႇၼႆႉ ၵႂၢမ်းၶႄႇၼႆႉ ၶဝ်ၸဝ်ႈဝႃႈ ပေႃးၵူဝ်းၵႆႇ ၽြႃးဢၼ်သူမ်ပုၼ်းၼႆဝႃႈ သူမ်ပုၼ်းၼၼ်ႉဝႃႈၼၼ်ႉ ပေႃးၵႂၢမ်းတႆးႁဝ်းတေလႆႈဝႃႈ သီႇသၢင်ႇသီႇသဝ် ၶိူင်ႇၶမ်ႉၼႅၼ်ႈၼႃ ယူႇလီပီးသၢၼ်း ယူႇလီပီးသၢၼ်း ၼႃႈၸိုၼ်ႈတႃသႂ် ၼႆႉ ၶႄႇၶဝ်တူၺ်းၸိူင်ႉၼႆလႄႈ ၵူဝ်းၵႆႇဝႃႈ ၵႂၢမ်းပိူၼ်ႈဝႃႈ ဢုတုမ်သူမ်ပုၼ်း ငူဝ်ႇႁဵင်းလီ ၼႆၼႃႇ ၼႃႇ။ ၵႂၢမ်းတႆးႁဝ်းတႄႉ တေဝႃႈ ယူႇလီပီးသၢၼ်းၼၼ်ႉၼႃႇ ၵႂၢမ်းတႆးႁဝ်းတႄႉ ယူႇလီပီးသၢၼ်း။ ထႅင်ႈၶေႃႈၼိုင်ႈ ၶႄႇၼႆႉ ၶဝ်မီးတၢင်းယုမ်ႇယမ် ၼႂ်းႁူဝ်ၸႂ်ၶဝ်ၼႆႉ ၶဝ်ဝႃႈ ပေႃးၵႂႃႇဝႆႈမုၼ်ၸဝ်ႈၼႆႉၵေႃႈ မုၼ်ၸဝ်ႈပႃးလႂ် တီႈမီးရႃႇသီႇ ႁၢင်ႈလီ ယူႇလီပီးသၢၼ်း ယူႇလီပီးသၢၼ်း သေႇၶျွင်ႉသေႇၶျႃႇၼႆႉ ပေႃးၵႂႃႇဝႆႈၼႆႉ လႆႈပုၼ်းၼႆၶႃႈဝႃႈ ၶဝ်ယုမ်ႇယမ်ဝႃႈၸိူင်ႉၼၼ် လႆႈပုၼ်းဝႃႈ လႆႈပုၼ်းယႂ်ႇၼႆၶႃႈ လႆႈၵုသူဝ်ႇၼမ်ၼႆဝႃႈ လႆႈၵုသူဝ်ႇယႂ်ႇၼႆၶႃႈ ၶဝ်မီးတၢင်းယုမ်ႇယမ်ၸိူင်ႉၼၼ်ၼႃႇ။ တူၺ်းလေႃႈ မုၼ်ၸဝ်ႈမိူင်းၶႄႇၼႆႉ ၶဝ်တေ ပႃးဢၼ်တီႈ ဢၼ်ယူႇလီပီးသၢၼ်း သီႇသၢင်ႇသီႇသဝ်ၼႆႉ ၶဝ်တေ ၵမ်ႈၼမ်တေၶိုၼ်ႈပဵၼ် ဢၼ်မုၼ်ၸဝ်ႈ ဢုၵ်ႉၵထမုၼ်ၸဝ်ႈ ဢၼ်တီႈၶဝ်ဝႆႉဢွၵ်ႇၼႃႈဢွၵ်ႇတႃ။ ယဝ်ႉၵေႃႈ ၵူၼ်းလူင်ၶဝ်ၵေႃႈ ၵူၼ်းလူင်ဝၢၼ်ႈမိူင်းၶဝ်ၵေႃႈ ၶဝ်တေလိူၵ်ႈ ဢၼ်မီးႁၢင်ႈၽၢင် ၶႅမ်ႉလႅပ်ႈ ယူႇလီပီးသၢၼ်း သီႇသၢင်ႇသီႇသဝ် ပေႃးတူၺ်းၼႆႉ ႁႂ်ႈဢၼ်သပၢႆးတႃ သပၢႆးၸႂ်ဝႆႉၵမ်းလဵဝ်ၼၼ်ႉၼႃႇ ၶဝ်တေလိူၵ်ႈၽၢင်ႁၢင်ႈၸိူင်ႉၼၼ်ၼႃႇ။ ဢၼ်ၼႆႉပဵၼ်လွင်ႈယုမ်ႇယမ် လွင်ႈယုမ်ႇယမ်ၶႃႈၼေႃႈ ပဵၼ်တၢင်းယုမ်ႇယမ်။ ဢၼ်ပေႃးဝႃႈၸိူင်ႉၼၼ်တႄႉ ႁဝ်းၵေႃႈႁၼ် ပိူၼ်ႈႁဵတ်းသၢင်ႈဝႆႉတီႈ ၼႂ်းမိူင်းၶႄႇၼႆႉ ႁဵတ်းႁၢင်ႈၸဝ်ႈႁဝ်းၼႆႉ ပီးပီးၼုမ်ႇၼုမ်ႇ လႄႈၵေႃႈ ဝၢၼ်ႇႁူၼႆႉ ယၢဝ်းယွၼ်ႇဝႆႉၼႃႇ လႄႈၵေႃႈ ပုမ်ထူဝ်ႇထူဝ်ႇမႃးၼႆႉၼႃႇ ပုမ်ထူဝ်ႇထူဝ်ႇ မၢၵ်ႇၵႅမ်ႈၼႆႉၵေႃႈ တေယွၼ်ႇ မၢၵ်ႇၵႅမ်ၼႆႉၵေႃႈ တေယွၼ်ႇ။ ပေႃးဝႃႈ ၼႂ်းၵျၢမ်းၶႄႇၼႆႉ ၶဝ်တေတူၺ်းၼႃႈၼႆႉ ႁႃႈတီႈၼႆၶႃႈဢေႃႈ။ တူၺ်းၼႃႈၼႆႉ ႁႃႈတီႈ ႁႂ်ႈၶဝ်ႈၼႂ်းႁႃႈတီႈၼၼ်ႉ ပေႃးဝႃႈလႆႈႁဵတ်းထႅဝ်ၵူဝ်းၵႂႆႇၼႆႉ မၼ်းမီးၵုသူဝ်ႇယႂ်ႇ မီးၵၢမ်ႇလီ မီးလၢပ်ႈလီ ၵုသူဝ်ႇလီ ၵၢမ်ႇလီ ၵုသူဝ်ႇလီ မီးဝႆႉၼႂ်းၼၼ်ႉ။ ဢၼ်ၶဝ်တူၺ်းႁႃႈတီႈၼၼ်ႉ ၶဝ်တူၺ်းတီႈၵၢင်ၼႆႉၶႃႈ။ ၵၢင်ၼႆႉ ႁႂ်ႈမီးၼိူဝ်ႉ ႁႂ်ႈမီးပိုၼ်ႉထီႈ ႁႂ်ႈၵႂၢင်ႈ ႁႂ်ႈမီးမိူၼ်ၸိူင်ႉထူင်ငိုၼ်းၼႆႉ။ ၵူၼ်းဢၼ်မီးၵၢင်ၼႆႉၼႃႇ ၵၢင်ယႂ်ႇ ၵၢင်ယွၼ်ႇ ၵၢင်ယႂ်ႇ ၵၢင်ၵႂၢင်ႈၼႆႉ ပေႃးထဝ်ႈမႃးၼႆႉ ပဵၼ်သထေး၊ ပေႃးထဝ်ႈမႃးၼႆႉ ပဵၼ်သထေးလူင်။ ဢၼ်ၼႆႉပဵၼ်ဢၼ်ၶဝ်တူၺ်းၶႃႈၼႃႇ။ ၼႂ်းမိူင်းၶႄႇၼႆႉ ၶဝ်တူၺ်းႁႃႈတီႈၶႃႈၼႃႇ။ ၵႂၢမ်းၶႄႇၼႆႉဝႃႈ ငူဝ်ႇႁဵင်ႇ ပွင်ႇဝႃႈ ႁႃႈတီႈၼႃႇၶႃႈၼႃႇ။ ပေႃးဝႃႈၵႂၢမ်းတႆးၶဝ်ၵေႃႈဝႃႈ တူၺ်းႁႃႈတီႈၼေႃႈ။ ၶဝ်တေတူၺ်းၵၢင်ၼႆႉၼႃႇ။ ၵၢင်ၼႆႉ ယွၼ်ႇဝႆႉ ယႂ်ႇဝႆႉ ၵႂၢင်ႈဝႆႉ ယၢဝ်းဝႆႉ မီးမိူၼ်ၸိူင်ႉထူင်ၼၼ်ႉ။ ဢၼ်ၼၼ်ႉ ပေႃးထဝ်ႈမႃးၼႆႉ သထေးၼႃႇ ၼႃႇ။ ၼႆႉၶဝ်တူၺ်းတီႈၼိုင်ႈ။ တီႈထီႉသွင်ၼႆႉ ၶဝ်တူၺ်းၼႃႈၽၢၵ်ႇၼႃႇ။ ၼႃႈၽၢၵ်ႇၼႆႉ တင်ႈတႄႇၵိူတ်ႇၼႃႇ တေႃႇထိုင်ဢသၢၵ်ႈၵၢင်ၵူၼ်းၶႃႈၼၼ်ႉ တင်ႈတႄႇၵိူတ်ႇ ဢသၢၵ်ႈ 1 ၶူပ်ႇ တေႃႇထိုင် 35 တေႃႇထိုင် 40 ၼႆႉ ယူႇတီႈၼႃႈၽၢၵ်ႇၼႆႉ ၵူၺ်းၼႃႇ မၼ်းတေၶၢႆႉၵႂႃႇၶၢႆႉမႃးၶႃႈၼႃႇ။ ၶၢႆႉယူႇၵႃႈၼႆႉ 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 မၼ်းတေၶၢႆႉၵႂႃႇၶၢႆႉမႃး။ ၼႂ်းၶၢဝ်းတၢင်းဢႃႇယု 1 ၶူပ်ႇ တေႃႇထိုင်ဢသၢၵ်ႈ 40 ၼႆႉ ယူႇတီႈၼႃႈၽၢၵ်ႇ။ ပေႃးၵူၼ်းဢၼ်မီးၼႃႈၽၢၵ်ႇ မိူၼ်ၼင်ႇပိူၵ်ႇၶႆႇၵႆႇၼႆႉ ပေႃးၼႆၸိုင် ၵူၼ်းၵေႃႉၼႆႉၼႆႉ တင်ႈတႄႇၵိူတ်ႇမႃးၼႆႉ ၵျေႃႇၼႅၼ်ႈ ၶျၢမ်းသႃႇၼႅၼ်ႈ ၵုသူဝ်ႇလီၼႅၼ်ႈ ၵုသူဝ်ႇလီတႄႉ ၶျၢမ်းသႃႇတႄႉ ၵျေႃႇတႄႉတႄႉ လီတႄႉတႄႉ ၼႃႇ။ တင်ႈတႄႇၵိူတ်ႇမႃး တေႃႇထိုင်ဢသၢၵ်ႈ 40 ၼႆႉ ပေႃးၼႃႈၽၢၵ်ႇမိူၼ်ၸိူင်ႉၶႆႇၵႆႇၼႆႉၵေႃႈ လိူမ်ႈဢွင်ႇဢွင်ႇ သမ်ႉပေႃးမီးႁွႆးသဵၼ်ႈႁွႆးသင်ၼႆႉၼႃႇ ၼႃႈၽၢၵ်ႇၶဝ်ၸဝ်ႈ ဢၼ်တီႈၼႃႈၽၢၵ်ႇၼႆႉ သမ်ႉပေႃးမိူၼ်ၼင်ႇပိူၵ်ႇၶႆႇၵႆႇၼၼ်ႉၵေႃႈၼေႃႈ။ ၼၼ်ႉတႄႉ ပွင်ႇဝႃႈ ၵုသူဝ်ႇလီၼႅၼ်ႈၼႃႇၶႃႈဝႃႈ။ ဢၼ်ၼႆႉ ၼိုင်ႈ သွင်ၼႃႇ သွင်တီႈၼႃႇ လုင်းသႃႇလၢတ်ႈၼႆႉသူၼႃႇ သွင်တီႈဢႃႉ။ သၢမ်တီႈၼႃႇ သၢမ်တီႈၼႆႉ ၶဝ်တေတူၺ်းၵၼ်ၼႆၶႃႈၼေႃႈ။ ၶဝ်တေတူၺ်းၵၼ်ၼႆၶႃႈ။ တီႈၼႃႈၼႆႉ မၼ်းတေမီးၼိူဝ်ႉဝႆႉၶႃႈ တီႈၼႃႈၼႆႉၼႃႇ မၼ်းတေမီးၼိူဝ်ႉဝႆႉ။ ၵူၼ်းၵေႃႉလႂ်လႄႈ ၼႃႈတႃၼႆႉ မီးၼိူဝ်ႉဝႆႉၼႃႇ ပေႃးမီးၼိူဝ်ႉဝႆႉ ပွင်ႇဝႃႈ ၵူၼ်းၵေႃႉၼႆႉတႄႉ ဢမ်ႇတုၵ်ႉၶၶႃႈ။ ပေႃးမီးၼိူဝ်ႉၼႆႉ ဢမ်ႇတုၵ်ႉၶၼႃႇ။ ပေႃးဝႃႈမီးလုပ်ႇလၢႆလၢႆၵေႃႈ မၼ်းၵုသူဝ်ႇၵေႇ ပေႃးမီးၼိူဝ်ႉၼမ်ၵေႃႈ ၵုသူဝ်ႇၼမ် ၼႃႈၵေႃႈႁႂ်ႈမီးၼိူဝ်ႉဝႆႉ။ ၵမ်းၼႆႉ သမ်ႉၵႅမ်ႈသွင်ၽၢႆႇၼႆႉၵေႃႈ ၵႅမ်ႈသွင်ၽၢႆႇၼႆႉ မၼ်းမိူၼ်ၸိူင်ႉထူင်ငိုၼ်းၼၼ်ႉၶႃႈ။ ၼႆႉ ၸဝ်ႈႁဝ်း ၶဝ်တေႁဵတ်းၵႅမ်ႈသွင်ၽၢႆႇၼႆႉ ယွၼ်ႇ ပေႃးၼႂ်းမိူင်းၶႄႇၶႃႈၼႃႇ ယွၼ်ႇဝႆႉ ၵႅမ်ႈၼႆႉယွၼ်ႇဝႆႉ ယွၼ်ႇဝႆႉႁေၵေႃႈ မီးမိူၼ်ၸိူင်ႉထူင်ၶႃႈ။ ၼၼ်ႉၵေႃႈ ပဵၼ်သထေးၶႃႈၼေႃႈ၊ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်ၵူၼ်းၵုသူဝ်ႇလီၵၢမ်ႇလီၼႃႇ၊ ပဵၼ်ၵူၼ်းၵုသူဝ်ႇလီၵၢမ်ႇလီ။ ၵမ်းၼႆႉသမ်ႉ မႃးတူၺ်းထႅင်ႈတီႈၶႃႈ၊ တူၺ်းထႅင်ႈၵွင်းၶူႈလင်ၶႃႈၼေႃႈ။ ၵွင်းၶူႈလင်ၼႆႉ ၵွင်းၶူႈလင်ၼႆႉ တေလႆႈယႂ်ႇၶႃႈၼႃႇ၊ ၵွင်းၶူႈလင်ၼႆႉ တေလႆႈယႂ်ႇ။ ပွင်ႇယႂ်ႇၼႆႉ ၵုသူဝ်ႇၵၢမ်ႇလီဢႃႉ။ ၵူၺ်းၵႃႈ ၵွင်းၶူႈလင်ယႂ်ႇ သမ်ႉလူဝ်ႇလႆႈမီး ပိၵ်ႇသွင်ဢၼ်ၶႃႈ။ ပိၵ်ႇသွင်ဢၼ်ၼႆႉ ပိၵ်ႇၼႆႉ ပိူၼ်ႈႁွင်ႉပိၵ်ႇၶႃႈၼႆႉ။ ပိၵ်ႇသွင်ဢၼ်ၼႆႉ တေလႆႈယႂ်ႇၶႃႈ။ ပိၵ်ႇတေလႆႈယႂ်ႇ။ ပေႃးပိၵ်ႇယႂ်ႇ ၼိူဝ်ႉၼမ် ယဝ်ႉၵေႃႈ ႁူးလဵၵ်ႉလဵၵ်ႉၼႃႇ ႁူးလဵၵ်ႉလဵၵ်ႉ ၼၼ်ႉၼႃႇ သထေးၶႃႈၼၼ်ႉ သထေး ပႃးမႃးၵၢမ်ႇသထေး ၵုသူဝ်ႇသထေးၶႃႈ ၵူၼ်းၵေႃႉၼၼ်ႉ။ ပိၵ်ႇၵေႃႈယႂ်ႇ ၼိူဝ်ႉၵေႃႈၼမ် ႁူးၵေႃႈလဵၵ်ႉၼႃႇ။ ၵူၺ်းၵႃႈ ပေႃးဝႃႈ ၵွင်းၶူႈလင်ယႂ်ႇၼႃႇ သမ်ႉဝၢင်း ႁူးမၼ်းသမ်ႉယႂ်ႇ ပေႃးၼႆ ဢၼ်ၼၼ်ႉၼႆႉ ပဵၼ်ၵူၼ်းၸၢႆႇငိုၼ်းလူင်ထူၼ်ႈၼႃႇ။ မီးၵႃႈၵေႃႈ ၸၢႆႇပေႃးမူတ်းဢဝ် မူတ်းဢဝ်။ ပေႃးမီး 10,000 ၶႂ်ႈၸၢႆႇ 20,000 ဢႃႉ ပေႃးႁူးယႂ်ႇတႄႉၼႃႇ မၼ်းပေႃးႁူးယႂ်ႇၼႃႇ ဢလႃးၵေႃႈ ၵွင်းၶူႈလင်ယႂ်ႇၵေႃႈ ဢမ်ႇပဵၼ်သထေး ၵေႃႈပိူင်ၸၢႆႇလူင်။ ဢၼ်လီလီၼႆႉ ၵွင်းၶူႈလင်ယႂ်ႇ ၼိူဝ်ႉၼမ် မီးပိၵ်ႇဢွၵ်ႇတင်းသွင်ၶၢင်ႈ ပိၵ်ႇၵေႃႈယႂ်ႇ ၵေႃႈႁူးၵေႃႈလဵၵ်ႉ ၼၼ်ႉၼႃႇ ပဵၼ်သထေး။ ၵမ်းၼႆႉ ၶဝ်သမ်ႉမႃးတူၺ်းထႅင်ႈၼႆႉ ဢၼ်ၼႂ်းၵႄႈၼႆႉၶႃႈၼႆႉ ၼႂ်းၵႄႈၼႆႉ တေလႆႈၵႂၢင်ႈၶႃႈၼေႃႈ၊ ၼႂ်းၵႄႈၼႆႉ တေလႆႈၵႂၢင်ႈၼႃႇ။ ပွင်ၵႂၢင်ႈၼႆႉ ၼႆႉၵေႃႈပဵၼ်ၵူၼ်းၵုသူဝ်ႇလီ ၵၢမ်ႇလီ ႁႃၵိၼ်ငၢႆႈ။ ပေႃးမၼ်းၵႅပ်ႈၼႆႉ ႁႃၵိၼ်ယၢပ်ႇ။ တီႈဢၼ်ႁၼ်ဢွၵ်ႇၼႆႉၶႃႈၼႃႇ ဢၼ်ၼႆႉၼႃႇ မၼ်းမိူၼ်ၸိူင်ႉၼင်ႇႁိုဝ်ၼႆ မိူၼ်ၸိူင်ႉၼင်ႇ ဢၼ်ၼႆႉ ၵႂၢမ်းၶႄႇၶဝ်ဝႃႈၶႃႈၼေႃႈ၊ ၵႂၢမ်းၶႄႇၶဝ်ဝႃႈ ပေႃးမႆႉထူႇၼႆႉ မႆႉထူႇၼႆႉ ပေႃးမၼ်း ပေႃးၼႆ ၼႆႉလႆႈၵိပ်ႈလႆႈဢိၼ်ႉၵၼ်ၼႃႇၼေႃႈ ၵိပ်ႈလႆႈဢိၼ်ႉၵၼ် ပွင်ႇၵႂၢင်ႈႁႂ်ႈၼႆၼႃႇ ပွင်ႇၵႂၢင်ႈႁႂ်ႈၼႆၼႆႉ မၼ်းၵိပ်ႈလႆႈၼမ်ၼႃႇ။ မႆႉထူႇသွင်ဢၼ် ဢၼ်ႁဝ်းၵိပ်ႈၵိၼ်ၶဝ်ႈၼၼ်ႉ ႁဝ်းဢႃႈၵႂၢင်ႈၵႂၢင်ႈႁႂ်ႈၼႆၵေႃႈ မၼ်းၵိပ်ႈလႆႈၼမ်ၼႃႇ။ ဢိပ်ႇ ၼိုင်ႈၵႂၢင်ႈၼိုင်ႈၵိပ်ႈလႆႈၼမ်ၸႃႉ ၼိုင်ႈၵႂၢင်ႈၼိုင်ႈၵိပ်ႈၽၵ်းၵိပ်ႈၶဝ်ႈလႆႈၼမ် မၼ်းပွင်ႇဝႃႈၸိူင်ႉၼၼ်။ ပေႃးဝႃႈဢၼ်ၼႆႉၼႆႉ ပွင်ႇၵႂၢင်ႈၼႆႉၼႆႉ ႁႃၵိၼ်ငၢႆႈ ပဵၼ်ၵူၼ်းမီး။ ပေႃးမၼ်းၵႅပ်ႈၵေႃႈ ႁိူဝ်ႉႁိူဝ်ႉယၢပ်ႇယၢပ်ႇၼႃႇ ပဵၼ်ၸိူင်ႉၼၼ်ၼႃႇ ႁိူဝ်ႉႁိူဝ်ႉယၢပ်ႇယၢပ်ႇ။ ၵမ်းၼႆႉ သမ်ႉမႃးတူၺ်းထႅင်ႈ ၽၢႆႇၼိူဝ်တႃၼႆႉ ၽၢႆႇၼိူဝ်တႃၼႆႉ ၵမ်းၼႆႉၼႆႉ ၵမ်းၼႆႉၼႆႉၼႃႇ ၽၢႆႇၼိူဝ်မၢၵ်ႇတႃႁဝ်းၼႆႉ တီႈပိူၼ်ႈႁွင်ႉဝႃႈ မူၵ်းတႃၼႆႉ ဢၼ်ၼႆႉၵေႃႈ ပေႃးမူၵ်းတႃၼႆႉ ယႂ်ႇ မိူၼ်ၼင်ႇၶႆႇၵႆႇ မူၼ်းတုမ်ႇလုမ်ႉ ၵွင်ႇ မွၵ်ႇမွၵ်ႇဝႆႉ ပေႃးၼႆ ၵူၼ်းၵေႃႉၼႆႉ ၵုသူဝ်ႇလီထူၼ်ႈ ၵၢမ်ႇလီထူၼ်ႈ ပဵၼ်လွၵ်းမၢၵ်ႈမီး ၶႅမ်ႉလႅပ်ႈၼႃႇ ပဵၼ်လွင်ႈမၢၵ်ႈမီး လွင်ႈၶႅမ်ႉလႅပ်ႈ လွင်ႈၵုသူဝ်ႇၵၢမ်ႇလီၼႃႇ။ ၵမ်းၼႆႉ ဝႂ်ႁူၼႆႉၵေႃႈ ဝႂ်ႁူၼႆႉ ၶဝ်တေတူၺ်းဝႃႈ တေလႆႈမီးဢၼ်ယွၼ်ႇတၢင်းတႂ်ႈၼမ်ၼႃႇ။ ပေႃးယွၼ်ႇလူင်းၼမ် ၵူၼ်းၵေႃႉၼႆႉ ၵူၼ်းမိူဝ်ႈၵူႈပွၵ်ႈ ၵူၼ်းမိူဝ်ႈၵွၼ်ႇၼႆႉ ပိူၼ်ႈၸီႉႁူးႁႄၵေႃႈ ဢဝ်ၶမ်းႁွႆႈဝႆႉၵႃႈတၢင်းတႂ်ႈၼႆႉ။ တႄႇဝႃႈ ၵူၼ်းတေႃႈလဵဝ်ၼႆႉ မၼ်းမီးၶမ်းႁွႆႈၼႃႇ ပိူၼ်ႈသႂ်ႇႁွႆႈ ပိူၼ်ႈၵၢပ်ႈပၼ်သဵင်ႈၵႂႃႇ။ ပိူၼ်ႈ တီႈဢၼ်ၼိူဝ်ႉၼႆႉ တီႈၼိူဝ်ႉၵႃႈၼႆႉၼႆႉ ႁႂ်ႈမၼ်းယႂ်ႇယၢဝ်းၵႂၢင်ႈ ဝႃႈၼႆၸိုင် ၵူၼ်းၵေႃႉၼႆႉ ပဵၼ်ၵူၼ်းမီးၶႃႈ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်ၵူၼ်းၵုသူဝ်ႇယႂ်ႇ ပဵၼ်ၵူၼ်းဢသၢၵ်ႈယၢဝ်း ပဵၼ်ၸိူင်ႉၼၼ်ၶႃႈ။ ၸင်ႇဝႃႈ ပေႃးႁဝ်းၶႃႈတေပၼ်ႇႁၢင်ႈၼႃႇ ပေႃးႁဝ်းၶႃႈတေပၼ်ႇႁၢင်ႈ ႁဝ်းတေပၼ်ႇႁၢင်ႈ ဢၼ်ႁဝ်းၵူဝ်းၵႂၢႆႇၼၼ်ႉ ႁဝ်းတေပၼ်ႇႁၢင်ႈၽြႃးႁဝ်းၵေႃႈယဝ်ႉ ႁဝ်းတေပၼ်ႇႁၢင်ႈၶုၼ်ၽီၶုၼ်သၢင် ၶုၼ်သိၵျႃးၵေႃႈယဝ်ႉ ႁဝ်းတေပၼ်ႇႁၢင်ႈ ၸဝ်ႈၾႃႉႁဝ်းၵေႃႈယဝ်ႉၼႃႇ။ ၵူၼ်းဢၼ်တေပၼ်ႇႁၢင်ႈၼႆႉ လူဝ်ႇလႆႈၵႂႃႇတူၺ်းၼႃႈသထေးၶႃႈၼႃႇ လူဝ်ႇၵႂႃႇတူၺ်းၼႃႈသထေး။ သထေးၼႆႉ ႁဵတ်းသင်လႄႈ ၶဝ်ပဵၼ်သထေးၼႆႉ မၼ်းဢမ်ႇၸႂ်ႈဝႃႈ ယူႇယူႇႁႂ်ႈပဵၼ်ၶႃႈ။ မၼ်းမီးမႃး ဢၵျွင်းမၼ်းၶႃႈၼေႃႈ၊ မီးမႃး ၵုသူဝ်ႇၵၢမ်ႇၶဝ်ပႃးမႃး။ ပေႃးသူၸဝ်ႈလႆႈမိူဝ်းမိူင်းၶႄႇၵေႃႈ မိူဝ်းတူၺ်း ပိူၼ်ႈပၼ်ႇဝႆႉႁၢင်ႈ ဢၼ်ၸဝ်ႈ ၼႂ်းမိူင်းၶႄႇၼႆႉ ၸဝ်ႈၼႆႉ ပေႃးႁဝ်းၵႂႃႇဝႆႈ ၼႂ်းမိူင်းၶႄႇၼႆႉ မီးယူႇ 300 ပၢႆၼႃႇ မိူင်းပွင်းၼႃႇ တီႈပွင်းၼႆႉ မီး 300 ပၢႆၼႆႉ ၶဝ်ႁဵတ်းဝႆႉႁၢင်ႈတႆးၵူဝ်းၵႂၢႆႇဝႆႉၶႃႈဢေႃႈ။ ၶဝ်ႁဵတ်းႁၢင်ႈတႆးၵူဝ်းၵႂၢႆႇဝႆႉၶႃႈ။ မီး 300 ပၢႆဢႃႈ တီႈပွင်း။ ဢၼ်ၼႆႉ ပေႃးသူၸဝ်ႈၵႂႃႇမိူင်းၶႄႇၼႆႉ သူၵႂႃႇၼႃႇ ၵႂႃႇထၢမ်ဝႃႈ ၸဝ်ႈသၢမ်တႃ မီးၵႃႈလႂ်ၼႆၼႃႇ၊ ၸဝ်ႈသၢမ်တႃ ၸဝ်ႈသၢမ်တႃ။ ပေႃးဢဝ်ၼႂ်းဢပုမ်ႇဝႃႈၼႆ ၸဝ်ႈသၢမ်တႃၼႆႉ ပဵၼ်တႆးၶႃႈလူးၼႃႇ။ ပေႃးဢဝ်ၼႂ်းဢပုမ်ႇဝႃႈၼႆ ၸဝ်ႈၶုၼ်ႁွင်ၵေႃႈ ပဵၼ်တႆးၶႃႈ။ ဢပုမ်ႇသွင်ႁူဝ်ၼႆႉ ပေႃးဝႃႈမၼ်းၸႂ်ႈၼႆ ၵူၼ်းထဝ်ႈတႆးႁဝ်းၵေႃႈ တေဢမ်ႇလၢတ်ႈမႃးလူး၊ ပၢၼ်သိုပ်ႇပၢၼ် ပူၼ်ႉမႃးပဵၼ် 5000 ပီ ႁဝ်းၵေႃႈတိုၵ်ႉယိၼ်းဢပုမ်ႇဢၼ်ၼႆႉဝႃႈ ၸဝ်ႈၶုၼ်ႁွင်ပဵၼ်တႆး လႄႈၵေႃႈ ၸဝ်ႈသၢမ်တႃၵေႃႈပဵၼ်တႆး။ ၵူၺ်းၵႃႈ ၼႂ်းမိူင်းၶႄႇၼႆႉ ၶဝ်ႁဵတ်းဝႆႉ ၸဝ်ႈသၢမ်တႃၼႆႉ ႁဵတ်းၸဝ်ႈမိူင်းဝႆႉၶႃႈ၊ ႁဝ်းၵေႃႈဝႆႈၶႃႈၼႃႇ။ ၼႃႈတႃၼႆႉ ၶဝ်ႁဵတ်းဝႆႉၶႅမ်ႉၼႃႇၼႃႇ။ ဢၼ်ပဵၼ်တီႈလုင်းသြႃႇဝႃႈ ၼႃႈတႃႁႃႈတီႈၼႆႉ ၶဝ်ႁဵတ်းဝႆႉ မႅၼ်ႈၸွမ်းပၵ်းပိူင် ၶႅမ်ႉလႅပ်ႈလီၼႃႇ။ ၶဝ် ပိူဝ်ႈၶဝ်ႁဵတ်းတႃႇလူႇတႃႇဝႆႈ ၼႂ်းမိူင်းၶဝ်ၶႃႈၼႃႇ။ ပေႃးႁဝ်းၶႃႈတေႁဵတ်းၼႂ်းမိူင်းႁဝ်း ပေႃးႁဝ်းတေႁဵတ်းႁၢင်ႈၸဝ်ႈမိူင်း ၶုၼ်ၽီၶုၼ်သၢင် ၶုၼ်သိၵျႃး ဢၼ်ႁၢင်ႈၸဝ်ႈၾႃႉၸိူဝ်းၼႆႉ ႁဝ်းၵေႃႈလူဝ်ႇႁဵတ်းၼႃႈတႃၼႆႉ ႁႂ်ႈမိူၼ်ၼႃႈတႃသထေးၼႃႇ။ ၼႃႈၽၢၵ်ႇ တေလႆႈၵႂၢင်ႈၼႃႇ၊ ၼႃႈၽၢၵ်ႇၵႂၢင်ႈ ဢမ်ႇမီးႁွႆးသင်။ မူၵ်းတႃ ၸိုၼ်ႈသႂ်ၼႃႇ ဢမ်ႇမီးႁွႆးသင်။ ၵွင်းၶူႈလင်ယႂ်ႇ ယဝ်ႉၵေႃႈမီးပိၵ်ႇၼႃႇ မီးပိၵ်ႇ။ ဢၼ်ၼႆႉပိူၼ်ႈႁွင်ႉပိၵ်ႇၼႆႉ ဢၼ်တိင်ႇဢွၵ်ႇမႃးပိူၼ်ႈႁွင်ႉပိၵ်ႇ။ မၼ်းမိူၼ်ၸိူင်ႉၼူၵ်ႉဝိၼ်ၵႂႃႇတူဝ်ၼိုင်ႈဢႃႈ၊ ၼူၵ်ႉၼႆႉ ပေႃးဝိၼ်ၵႂႃႇၼႆ ပိၵ်ႇႁဵတ်းၼႆၵႃႈ မၼ်းတေၵႂႃႇပဵၼ်ၼူၵ်ႉႁုင်ႉဢႃႈ ၼူၵ်ႉၶၢင်ႇလေႃႉဢႃႈၼႆႉ ပေႃးဝိၼ်ၵႂႃႇၼႆ သူၸဝ်ႈတူၺ်းလႄႈ ပိၵ်ႇၼႆႉတေႁဵတ်းၼႆ ႁဵတ်းၼႆ။ ၼႆႉပိူၼ်ႈႁွင်ႉဝႃႈပိၵ်ႇၶႃႈၼႆႉ ပိၵ်ႇဢႃႈ။ ဢၼ်ၼႆႉသွင်ၽၢႆႇၼႆႉ ပိၵ်ႇသၢႆႉပိၵ်ႇၶႂႃၶႃႈၼႆႉၼႃႇ။ ၵႃႈၼႆႉ ပေႃးတူဝ်ၵူၼ်းႁဝ်းၼႆႉ မိုဝ်းႁဝ်းၼႆႉၼႆႉ ပဵၼ်ပိၵ်ႇႁဝ်းၼႃႇ၊ မိုဝ်းႁဝ်းၼႆႉ ပဵၼ်ပိၵ်ႇႁဝ်း။ ၵွင်းၶူႈလင်ယႂ်ႇ လႄႈၵေႃႈ ယၢဝ်းယႂ်ႇ သူမ်ပုၼ်း လႄႈၵေႃႈ မီးပိၵ်ႇ တင်းသွင်ၽၢႆႇ ႁူးလဵၵ်ႉ ၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ တီႈလႆႈၵိၼ်လိူင်ႇ ၵိၼ်ဢိမ်ႇ ၵိၼ်တဵမ်ၼႆႉ ႁဵတ်းၵႂၢင်ႈၵႂၢင်ႈၼႃႇ ႁဵတ်းၵႂၢင်ႈၵႂၢင်ႈ ဢၼ်ၼၼ်ႉၼႃႇ။ လၢႆႇၵွင်းၶူႈလင်ၼႆႉ ႁဵတ်းၵႂၢင်ႈၵႂၢင်ႈ ယႃႇပေႁဵတ်းၵႅပ်ႈလႃးလႃးၼႃႇ။ ၼႃႈတႃ ႁႂ်ႈၶႂ်ႈပဵၼ်သီႇၸဵင်ႇ သီႇၸဵင်ႇဝႆႉၼႃႇ၊ ႁႂ်ႈၶႂ်ႈပဵၼ်သီႇၸဵင်ႇ၊ ယႃႇႁႂ်ႈလႅမ်ၼႃႇ၊ ယႃႇႁႂ်ႈလႅမ်။ ပေႃးလႅမ်ၼႆႉ ပေႃးဢွၵ်ႇမႃးလႅမ်ၼႆႉ ပဵၼ်ထၢတ်ႈၾႆးၼႃႇ၊ ပေႃးလႅမ်ၼႆႉ ပဵၼ်ထၢတ်ႈၾႆး၊ ယဝ်ႉၵေႃႈ ပဵၼ်ၵူၼ်းၸႂ်ဝႆး ၸႂ်ၵျၢမ်း။ ပေႃးၵူၼ်းၼႃႈလႅမ်ၼႆႉ ၵၢင်လႅမ်ၼႆႉ ၸႂ်ဝႆးၸႂ်ၵျၢမ်း။ တူၺ်းဢႃႈ ၵူၼ်းသလႅင်းၼင်ၼၼ်ႉ ၵူၼ်းဢၼ်ပျႃးၸၢတ်ႈပျႃးသႅင် ၵူၼ်းပျႃးယုၵ်ႉသိၼ်ၼႆႉ ဢၼ်ၵူၼ်းႁၢႆႉၼႆႉ ၶဝ်လိူၵ်ႈမႃးၼၼ်ႉ ၶဝ်ၵေႃႈလိူၵ်ႈၸွမ်းၵျၢမ်းမႃးၶႃႈ ပဵၼ်ၵူၼ်းၵၢင်လႅမ်ၼႃႇ။ ၵၢင်လႅမ်ၼႆႉ လႃႇႁၢႆႉ ၵွပ်ႈပိူဝ်ႈပဵၼ်ၵၢင်ၾႆးၼႃႇ၊ ၵၢင်ၶဝ်ပဵၼ်ထၢတ်ႈၾႆး၊ ပေႃးၶဝ်လူဝ်ႇလႃႇပိူၼ်ႈၼႆႉ လႃႇလႆႈထိုင်ဢူၵ်း ထိုင်ဢွၵ်း ထိုင်ဢႅၵ်ႇၼၼ်ႉၼႃႇ၊ လႃႇလႆႈထိုင်လွၼ်ႉထိုင်ၵႅၼ်ႇၼႃႇ ပေႃးၵၢင်လႅမ်ၼၼ်ႉၼႃႇ။ ပေႃးၵၢင်ၼႆႉ ပိူၼ်ႈႁဵတ်းလႅမ်လႃးလႃး၊ ၵၢင်ၼႆႉ လူဝ်ႇလႆႈမူၼ်း မိူၼ်ၼင်ႇထူင်ငိုၼ်း။ ဢၼ်ၼႆႉ ၸင်ႇဝႃႈ ပေႃးႁဝ်းၵႂႃႇဝႆႈၽြႃး ၼႂ်းမိူင်းၶႄႇၼႆႉ သတိတူၺ်းၼႃႇ၊ ၼႃႈၸဝ်ႈႁဝ်းၼႆႉ ၶႅမ်ႉထူၼ်ႈၼေႃႈ၊ ၼႃႈၸဝ်ႈႁဝ်းၼႆႉ ပိူၼ်ႈႁဵတ်းဝႃႈ ၼႃႈမီးပုၼ်း ၼႃႈဢိမ်ႇပုၼ်း မီးၵုသူဝ်ႇလီၼႃႇ၊ ၼႃႈၸဝ်ႈႁဵတ်းဝႆႉၼႃႇ ပိူၼ်ႈႁဵတ်းဝႆႉ။ မိူင်းၶႄႇၼႆႉ သြႃႇၶဝ်ၼႆႉ ၵႄႇၼႃႇ၊ ၵွပ်ႈဝႃႈ မိူင်းၶဝ်ၼႆႉ ဢမ်ႇလူႉဢမ်ႇလႅဝ်ႁႂ်ႈပွၵ်ႈဢႃႈ။ မိူင်းၶႄႇၼႆႉ မၼ်းဢမ်ႇလူႉ မၼ်းဢမ်ႇလႅဝ် မၼ်းဢမ်ႇပဵၼ်ၶႃႈၽႂ် မၼ်းဢမ်ႇလႆႈပဵၼ်ၶႃႈဢင်းၵိတ်ႉ မၼ်းဢမ်ႇလႆႈပဵၼ်ၶႃႈမၢၼ်ႈၼႃႇ။ မိူင်းၶႄႇၼႆႉ ယူႇလွတ်ႈမႃး တင်ႈတႄႇၵမ်ႇၽႃႇဢူးပေႃႇမႃး တေႃႇထိုင်မိူဝ်ႈလဵဝ်ၼႆႉ ၶႄႇၼႆႉ မၼ်းဢမ်ႇတူၵ်းပဵၼ်ၶႃႈၽႂ်။ ၵွပ်ႈပိူဝ်ႈၸိူင်ႉၼၼ် ပိင်ႇၺႃႇသိုပ်ႇပိင်ႇၺႃႇ ၺၢၼ်ႇသိုပ်ႇၺၢၼ်ႇ တၢင်းႁူႉသိုပ်ႇတၢင်းႁူႉ ပိူၼ်ႈၽတ်ႉထၼႃးမႃးၼႆႉ ပိူၼ်ႈၽတ်ႉထၼႃးဝႃႈ ၵူၼ်းၵျႃႉၼႆႉပဵၼ်ႁိုဝ် ၵူၼ်းၶႅၼ်ႇၼႆႉပဵၼ်ႁိုဝ် ၵူၼ်းသထေးၼႆႉပဵၼ်ႁိုဝ်ၼႆႉ မၼ်းမီးဝႆႉၼႂ်းလိၵ်ႈၼႂ်းလၢႆးႁေလႄႈ ၶဝ်တႅမ်ႈဝႆႉ ႁေ သိုပ်ႇတၢမ်းလမ်းမႃး ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈၶဝ် သြႃႇၶႄႇၼႆႉ ၶဝ်ၵျႃႉလွင်ႈတူၺ်းၼႃႈတႃ လႄႈ တူၺ်းၼမ်ႉလိၼ်ႁိၼ်ၽႃ တူၺ်းဝၢၼ်ႈမိူင်းတိူင်းၵႃးၼႃႇ။ ပေႃးလိၼ်လမ် ပေႃးႁဵတ်းဝၢၼ်ႈ တေပဵၼ်ႁိုဝ်၊ ပေႃးလိၼ်လိူင် ပေႃးၵႂႃႇယူႇ တေပဵၼ်ႁိုဝ်၊ ပေႃးလိၼ်လႅင် ပေႃးၵႂႃႇယူႇ တေပဵၼ်ႁိုဝ်ၼႆၵေႃႈ မီးၵျၢမ်းႁွင်ႉ။ ယဝ်ႉၵေႃႈ တိူၼ်းလွႆၼႆႉ တိူၼ်းၼိုင်ႈလႄႈ တိူၼ်းၼိုင်ႈၼႆႉ ပဵၼ်ဢီႈသင်ၵၼ်ၼႆၵေႃႈ ၶဝ်တူၺ်းလႆႈ တိူၼ်းလွႆ။ မႄႈၼမ်ႉၼႆႉ ၵႂႃႇၸိူင်ႉႁိုဝ်လႄႈ ၵႂႃႇယူႇၵႃႈလႂ် ႁႂ်ႈပဵၼ်သထေး၊ ၵႂႃႇယူႇလႂ်လႄႈ ပဵၼ်ၵူၼ်းဢသၢၵ်ႈယၢဝ်း၊ ယူႇၵႃႈလႂ်သမ်ႉ တၢႆဝႆးဝႆးၼႆၵေႃႈ ၶဝ်မီးၼႃႇ။ တူၺ်းမႄႈၼမ်ႉၵေႃႈမီး၊ တူၺ်းသဵၼ်ႈတၢင်းၵေႃႈမီး၊ တူၺ်းမႄႈၼမ်ႉၵေႃႈမီး၊ တူၺ်းလွႆၵေႃႈမီး၊ တူၺ်းဝၢၼ်ႈမိူင်းၵေႃႈမီး၊ တူၺ်းလိၼ်ၵေႃႈမီး၊ တူၺ်းၼႃႈတႃၵူၼ်းၵေႃႈမီးၼႃႇ။ ၶႄႇၼႆႉ ၶဝ်ႁဵတ်းဝႆႉ ပႆႇတၢင်ႇၶဝ်ၼႃႇ။ ဢၼ်ပေႃးၸိူဝ်းမေႃလိၵ်ႈထႆးၼႆႉၶႃႈၼႃႇ၊ ပေႃးၸိူဝ်းဢၼ်မေႃလိၵ်ႈထႆးၼႆႉ သူၸဝ်ႈပိၼ်ႇႁဵတ်းပဵၼ်လိၵ်ႈတႆးဝႆႉလေႃႈ၊ ႁႂ်ႈပီႈၼွင်ႉတႆးႁဝ်းလႆႈၸႂ်ႉတိုဝ်းပဵၼ်ၽွၼ်းလီ။ မၼ်းလမ်ႇလွင်ႈပုၼ်ႈတႃႇၵူၼ်းႁဝ်းၵႄႇၼႃႇ။ ႁူဝ်ႁဵင်းၼႆႉၼႃႇ၊ ႁူဝ်ႁဵင်းၼႃႈတႃၵေႃႈယဝ်ႉ၊ ႁူဝ်ႁဵင်းဝၢၼ်ႈမိူင်းၵေႃႈယဝ်ႉ၊ ႁူဝ်ႁဵင်းတီႈယူႇၵေႃႈယဝ်ႉၼႃႇ။ ပေႃးဝႃႈတီႈယူႇၼႆႉ ၶဝ်ႁွင်ႉဝႃႈ ႁူင်ၸုၺ်ႉၼႃႇၶႃႈ။ တူၺ်းႁူင်ၸုၺ်ႉၼႃႇၶႃႈ၊ တူၺ်းႁူင်ၸုၺ်ႉၼႆႉ တူၺ်းလႆႈၼမ်ထူၼ်ႈဢႃႉၼႃႇ၊ တူၺ်းလႆႈၼမ်ထူၼ်ႈ၊ တူၺ်းလႆႈလၢႆၸိူဝ်ႉလၢႆပိူင်ဢႃႉၼႃႇ။ ႁဝ်းဢမ်ႇလူဝ်ႇၵႂႃႇၸၢင်ႈပိူၼ်ႈမႃးလူး၊ ႁဝ်းလူဝ်ႇႁဵတ်းႁူႉႁင်းၵူၺ်းဢႃႉ။ ပေႃးႁဝ်းၸၢင်ႈပိူၼ်ႈၼႆ ႁဝ်းလႆႈသဵင်ႈငိုၼ်းဢႃႉ။ ႁဝ်းဢမ်ႇလူဝ်ႇၵႂႃႇၸၢင်ႈၽႂ်မႃး၊ ႁဝ်းလူဝ်ႇၵႂႃႇသိုဝ်ႉပပ်ႉလိၵ်ႈႁေ မႃးပိၼ်ႇပဵၼ်လိၵ်ႈတႆးၼႃႇ၊ ႁႂ်ႈတႆးႁဝ်းလႆႈဢၢၼ်ႇၼႃႇ။ မၼ်းတေလႆႈဢဝ်ၵႂႃႇထတ်းသၢင် ပူၵ်းပွင်ၼႃႇ၊ ႁႂ်ႈဢဝ်ဢၼ် မၼ်းမိူၼ်ၵူၼ်းတီႈသွၼ်လၢႆးၼၼ်ႉၼႃႇ၊ လၢႆးတႆးႁဝ်းႁေ တင်းလၢႆးႁဝ်းၵႂႃႇသွၼ်မႃးႁေ ပေႃးႁဝ်းမႃးၽွၼ်ႉႁေၵေႃႈ ႁဝ်းၵေႃႈလႅၵ်ႈလၢႆႈ သူၼ်ႇသဵၼ်ႈသၢၼ် မူၼ်ႉမႄးႁႂ်ႈၶႅမ်ႉလိူဝ်ၵဝ်ႇ ပူၵ်းပွင်ႁႂ်ႈၶႅမ်ႉလိူဝ်ၵဝ်ႇၼႃႇ။ ပိူၼ်ႈႁွင်ႉဝႃႈ ပပ်ႉပုင်း၊ ၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ ပပ်ႉပုင်း။ ပပ်ႉပုင်းႁႂ်ႈၶဝ်ႈၸွမ်းၽိင်ႈႁဝ်း ထုင်းႁဝ်း ႁႂ်ႈမႅၼ်ႈၸွမ်းသၽႃႇဝႁဝ်း ႁႂ်ႈမႅၼ်ႈၸွမ်းထုင်းၸၢမ်ႇႁဝ်း၊ ထုင်းႁဝ်းၵေႃႈဢမ်ႇႁၢႆ။ ပေႃးဢၼ်လႂ်လီ ႁဝ်းၵေႃႈမႃးသိူမ်သႂ်ႇထႅင်ႈ ထႅမ်သႂ်ႇထႅင်ႈ၊ ႁဝ်းတေၵႄႇလိူဝ်ၵဝ်ႇ ႁဝ်းတေၶႅမ်ႉလိူဝ်ၵဝ်ႇ ႁဝ်းတေလီလိူဝ်ၵဝ်ႇ။ ၸင်ႇဝႃႈ ပေႃးႁဝ်းႁဵတ်းၽြႃးၼႆႉၼႃႇ ၶဝ်ႁၼ်ၽြႃးဢၼ်ပိူၼ်ႈႁဵတ်းၼႂ်းမိူင်းၶႄႇၼႆႉ တီႈၼင်ႈၵေႃႈ ပိူၼ်ႈႁဵတ်းၵႂၢင်ႈၵႂၢင်ႈၼႃႇ၊ တီႈၼင်ႈၵေႃႈ ပိူၼ်ႈႁဵတ်းၵႂၢင်ႈ၊ ၼႃႈတႃပိူၼ်ႈႁဵတ်း မီးၵုသူဝ်ႇၼႃႇ၊ ၼႃႈတႃမိူၼ်လုင်းသြႃႇဝႃႈၼႃႇ ႁဵတ်းၼႃႈၽၢၵ်ႇၵေႃႈၵႂၢင်ႈ မူၵ်းတႃၵေႃႈၸိုၼ်ႈသႂ် ၵွင်းၶူႈလင်ၵေႃႈယႂ်ႇ ဝၢၼ်ႇႁူၵေႃႈယၢဝ်းယွၼ်ႇ ၵႅမ်ႈၵေႃႈယွၼ်ႇ ၵၢင်ၵေႃႈယႂ်ႇ မၼ်းပဵၼ်ဢၼ်မႅၼ်ႈၸွမ်းပၵ်းပိူင်သထေး။ ပေႃးၽႂ်လႆႈဝႆႈၵေႃႈ ၵုသူဝ်ႇလီ။ ၵမ်းၼႆႉ ဢၼ်ၽႂ်ႁဵတ်းလႆႈ ၶႃႈဢမ်ႇႁူႉၼႃႇ၊ ၶႃႈတေလၢတ်ႈၼႄ ၽႂ်ႁဵတ်းလႆႈ ၶႃႈဢမ်ႇႁူႉ၊ ၶႃႈဢမ်ႇႁူႉၵေႃႉႁဵတ်းမၼ်း။ ၵူၺ်းၵႃႈ ၶႃႈႁၼ် ၵူၼ်းၼႆႉ ဢမ်ႇဝႃႈလႃႈၵေႃႈ ပိူၼ်ႈႁဵတ်းႁိုဝ် ဝႃႈလႃႈတႆးႁဵတ်းႁိုဝ်တႄႉ ၶႃႈဢမ်ႇႁူႉ။ ၵူၺ်းၵႃႈ ၶႃႈႁၼ် ၵူၼ်းႁဵတ်းၽြႃးၵေႃႇမိူင်းၼႆႉ ၽြႃးၵေႃႇမိူင်းၼႆႉ ထွမ်ႇတႄႉၸိုဝ်ႈၼႃႇ ၽြႃးၵေႃႇမိူင်းၼႆႉ ပဵၼ်တႆးၶႃႈ။ ၵူၺ်းၼႃႇ ၵူၼ်းႁဵတ်းမၼ်းၼႆႉ ဢမ်ႇမႅၼ်ႈမဵဝ်းမၼ်းၼႃႇ။ ၽႂ်ႁဵတ်း ၶႃႈဢမ်ႇႁူႉ၊ ၶႃႈဢမ်ႇႁၼ်မိူဝ်ႈပိူၼ်ႈႁဵတ်း၊ ၶႃႈႁၼ်ၽြႃးတူဝ်လဵဝ်ၼႆႉ ၶႃႈၵႂႃႇတီႈမိူင်းၼႆႉ ပိူၼ်ႈၵေႃႈလၢတ်ႈၼႄၶႃႈ ၼႆႉ ၽြႃးသူၼႆႉ ၸိုဝ်ႈပဵၼ်ၽြႃးၵေႃႇမိူင်းဝႃႈၼႆ ၶႃႈၵေႃႈၵႂႃႇယုၵ်ႉတူၺ်း။ မၼ်းၽိတ်းၶႃႈ ၶဝ်ၸဝ်ႈႁဵတ်းဝႆႉ မၼ်းၽိတ်း။ ပေႃးဢဝ်ႁဝ်းၶႃႈဝႃႈ ႁဝ်းပဵၼ်သြႃႇၼႆ ၽိတ်းသွင်တီႈ။ ဢၼ်ၼၼ်ႉၽိတ်းယဝ်ႉ။ ၵူၺ်းၵႃႈ ၼႂ်းၵႃႈၼႃႈၼႆႉ ပေႃးၽႂ်တေႁဵတ်းထႅင်ႈၼႆ ယႃႇပေႁဵတ်းမိူၼ်ၼၼ်။ ဢၼ်ၼၼ်ႉၽိတ်းယဝ်ႉၵေႃႈယဝ်ႉလႃႈ၊ မၼ်းဢမ်ႇၸၢင်ႈႁႂ်ႈမႄးပဵၼ်ၽြႃးပဵၼ်ၸဝ်ႈၼႃႇ၊ မၼ်းဢမ်ႇၸၢင်ႈမႄး။ ၵူၺ်းၵႃႈ ၼႂ်းၵႃႈၼႃႈ ပေႃးၽႂ်တေႁဵတ်းၼႆ ႁဵတ်းၽြႃးၵေႃႈယဝ်ႉ ႁဵတ်းဢၼ်ထွတ်ႈဢၼ်မျၢတ်ႈၵေႃႈယဝ်ႉ ပေႃးဢမ်ႇႁူႉၼႆ ထၢမ်မႃးၶႃႈ၊ သိုပ်ႇၽူင်းထၢမ်မႃးၶႃႈ၊ ယႃႇပေလႃႈလီႈႁဵတ်းၼႃႇလႃႈ။ ပေႃးႁဵတ်းမိူၼ်ၸိူင်ႉႁဵတ်းၽြႃးၵေႃႇမိူင်းၼႆ ၽႂ်တၢင်ႇႁတ်းယႃႉ ၽႂ်ဢမ်ႇႁတ်းယႃႉလူး။ မၼ်းႁဵတ်းၽိတ်း ႁဝ်းၶိုၼ်းၵႂႃႇဢွင်ႇႁဵတ်းမႂ်ႇၵႃႈၼႆ ၸွင်ႇမီးၽႂ်ႁတ်းႁိုဝ်၊ ၽႂ်ၵေႃႈဢမ်ႇႁတ်းၼႃႇ။ ၶႃႈၵႂႃႇႁၼ်ၼႆ ၽြႃးၵေႃႇမိူင်းၼႆ ၽိတ်းတီႈၼိုင်ႈၼႆႉ ၽိတ်းတီႈၼင်ႈဢႃႈ၊ ၽိတ်းတီႈၼင်ႈ။ မဵဝ်းဝႃႈ ႁဝ်းၵႂႃႇတူၺ်းမုၼ်ၸဝ်ႈလႄႈ၊ ႁဝ်းၵႂႃႇတူၺ်းမုၼ်ၸဝ်ႈ မုၼ်ၸဝ်ႈလူင် ဢၼ်ႁဝ်းဝႆႈ မုၼ်ၸဝ်ႈၼင်ႈၵျွင်းၼႆႉၼႃႇ၊ မုၼ်ၸဝ်ႈလူင်ၼႃႇ မုၼ်ၸဝ်ႈၼင်ႈၵျွင်းၼႆႉ ပေႃးႁဝ်းၵႂႃႇဝႆႈၶဝ်ၸဝ်ႈၼႆႉ ႁဝ်းသိုဝ်ႉပၼ်တီႈၼင်ႈၶဝ်ၼႆႉ မုၼ်ၸဝ်ႈၼႆႉ ပႃးယႂ်ႇ ပႃးယႂ်ႇဢႃႈၼႃႇ၊ မုၼ်ၸဝ်ႈလူင်ၼႆႉ ပႃးယႂ်ႇ။ ႁဝ်းသမ်ႉ ဢဝ်ၵွပ်ႇၼင်ႈ ႁႂ်ႈမီးႁႂ်ႈၶိုပ်ႈ မၼ်းၵေႃႈသိုဝ်ႉပၼ်လူး။ ၸွင်ႇသူၸဝ်ႈဝၢင်းၽိတ်းႁိုဝ်။ မုၼ်ၸဝ်ႈၼႆႉ လူဝ်ႇမီး 4 သွၵ်ႇ 3 သွၵ်ႇ။ မုၼ်ၸဝ်ႈလူင် တီႈၼင်ႈၼႆႉ လူဝ်ႇလႆႈၵႂၢင်ႈ ပွင်ၵၼ်ၼင်ႈႁႂ်ႈၼႆ ႁႂ်ႈၵွပ်ႇသိုဝ်ႉၼႆႉ ပႅၼ်ဢွၵ်ႇၵႂႃႇ ၵူႈၽၢႆႇၵူႈတၢင်းၵႂႃႇ။ တီႈၼင်ႈမုၼ်ၸဝ်ႈလူင်ၼႃႇ ၸဝ်ႈသြႃႇႁဝ်းၼင်ႈ ၸင်ႇၵွႆႈသပၢႆးၸႂ်။ ပေႃးဝႃႈ ႁဝ်းဢဝ်ၵွပ်ႇလဵၵ်ႉလဵၵ်ႉဢၼ် မွၵ်ႇမွၵ်ႇမႅၼ်ႈမႅၼ်ႈ ႁႂ်ႈၵႂႃႇဝၢင်းပၼ်ၸဝ်ႈ မၼ်းၸဝ်ႈသမ်ႉတူဝ်ယႂ်ႇၼႃႇၼႃႇ မုၼ်ၸဝ်ႈလူင်ၼႆႉ။ ပေႃးၼင်ႈလူင်းၵေႃႈ မၼ်းၼင်ႈဢမ်ႇၸေႃႇလူး ၶွင်လဵၵ်ႉလဵၵ်ႉၼႆႉၼႃႇ သိုဝ်ႉတီႈၼင်ႈ မိူၼ်ၼၼ်ဢေႃႈ။ ဢၼ်ၶႃႈဢမ်ႇႁူႉဝႃႈ ၽႂ်ႁဵတ်း ၶႃႈဢမ်ႇႁၼ်မိူဝ်ႈပိူၼ်ႈႁဵတ်း ၶႃႈလၢတ်ႈၼႄလွင်ႈတၢင်းမၼ်းၵူၺ်း။ တႄႇဝႃႈ မိူဝ်ႈၼႆႉ ၶႃႈၵေႃႈလၢတ်ႈ ႁႂ်ႈသတိၼႂ်းၵၢၼ်ၼႃႈၼႆႉ ပေႃးၽႂ်ႁဵတ်း ယႃႇပေႁဵတ်းၸိူင်ႉၼၼ်ၶႃႈ။ ၶႃႈၵႂႃႇႁၼ်ၼႆႉၼႃႇ ၽြႃးပဵၼ်ၸဝ်ႈၼႆႉ ၽြႃးၵေႃႇမိူင်းၼႆႉၼင်ႈ တႄႇဝႃႈ တီႈၼင်ႈၼႆႉၵႅပ်ႈၶႃႈ။ ႁူဝ်ၶဝ်ႇၼႆႉ ပႅၼ်ဢွၵ်ႇတင်းသွင်ၽၢႆႇၶႃႈ။ ၵၼ်ႇတေႃးတေႃး ၵုမ်ႇၵူၼ်ႈၵေႃႈ တၢင်းလင်ၵေႃႈ တၢင်းလင်ၵေႃႈ ၽြႃးပဵၼ်ၸဝ်ႈၼင်ႈလူၼ်ႉၵွပ်ႇ၊ တၢင်းၶၢင်ႈၵေႃႈ ၶႃသွင်ၶွၼ်ၵေႃႈ လူၼ်ႉၵွပ်ႇၼႃႇ။ ႁဵတ်းၸိူင်ႉၼၼ်ႁႄႉၼၼ်ႉ ဢမ်ႇႁူႉႁဵတ်းမိူဝ်ႈလႂ် ဢမ်ႇႁူႉႁဵတ်းပၢၼ်လႂ်။ ဢၼ်ၼႆႉၼႃႇ တီႈၼင်ႈ ၵႃႈႁဝ်းဝႃႈ ဢမ်ႇႁၼ်ၽြႃးၸဝ်ႈ ႁဝ်းၶႃႈဢမ်ႇလႆႈတူဝ်ထူပ်းဢေႃႈ ႁဝ်းၶႃႈဢမ်ႇႁူႉၼႃႇၼႆ။ ပေႃးတေၵႄႈတူဝ်ၸိူင်ႉၼၼ် ၵႄႈတူဝ်ဝႄႈႁူဝ်ၸိူင်ႉၼၼ်တႄႉ ဢမ်ႇလူဝ်ႇၵႂႃႇတူၺ်းဢႃႈ ဢမ်ႇလူဝ်ႇပူၼ်ႉထိုင်မိူဝ်ႈလႂ်။ လပ်းတႃႁႂ်ႈတူၺ်းၵေႃႈ ၽြႃးပဵၼ်ၸဝ်ႈမီးၵူႈတီႈ။ ၽြႃးပဵၼ်ၸဝ်ႈဝႃႈ မၼ်းတိုၼ်းၵေႃႉယႂ်ႇဢေႃႈ ၸဝ်ႈယႂ်ႇဢေႃႈ။ မၼ်းမိူၼ်ၸိူင်ႉႁဝ်းၵႂႃႇႁၼ်မုၼ်ၸဝ်ႈလူင်ၼၼ်ႉၼႃႇ။ မုၼ်ၸဝ်ႈၼႆႉ ပေႃးႁဝ်းၵႂႃႇဝႆႈမုၼ်ၸဝ်ႈၼႆႉ မုၼ်ၸဝ်ႈယႂ်ႇယႂ်ႇသုင်သုင် ပီးပီးၶၢဝ်ၶၢဝ် တၢင်ႇၼင်ႈၶဝ်ၵေႃႈလူဝ်ႇယႂ်ႇဢေႃႈ၊ ၵွပ်ႇၼင်ႈၶဝ်ၵေႃႈလူဝ်ႇၵႂၢင်ႈဢေႃႈ၊ မၼ်းၸင်ႇၵွႆႈၼင်ႈၵျေႃႇၼႃႇ။ ၸဵၼ်ႇၸႃႇႁင်းၵူၺ်းလႃႈ တီႈၶႃႈလၢတ်ႈၼႆႉ။ ဢၼ်ၼႆႉႁဵတ်းၽြႃးၵေႃႇမိူင်းဝႃႈ ႁဵတ်းၽြႃးႁဵတ်းမႃးၵေႃႈဢမ်ႇႁူႉ။ ၵွပ်ႇၼင်လဵၵ်ႉလဵၵ်ႉဢႃႈ ၽြႃးသမ်ႉယူႇယႂ်ႇ ၽြႃးသမ်ႉသူႇယႂ်ႇ ၶႃၸဝ်ႈပေႃးပႅၼ်ၼေႃႈ။ တၢင်းၼႃႈၵေႃႈၶႃပႅၼ် တၢင်းၶၢင်ႈၵေႃႈၶႃပႅၼ် တၢင်းလင်ၵေႃႈၵုမ်ႇၵူၼ်ႈပႅၼ်ၼၼ်ႉ ႁဵတ်းမႃး။ ပိူၼ်ႈထၢမ်လုင်းသြႃႇဝႃႈ ၸုမ်းပူႇၸႃႇမိူဝ်ႈၽြႃးသူၼႆႉ ၼႆဝႃႈ ၸိုဝ်ႈဝႃႈၽြႃးၵေႃႇမိူင်းၼႆလူး။ လုင်းသြႃႇၵေႃႈဝူၼ်ႉဝႃႈ ဢိူဝ်ႈ ၶဝ်ၸဝ်ႈႁဵတ်းတီႈၼင်ႈၵႅပ်ႈၼႃႇ ဝႃႈတႄႉတႄႉတႄႉ လူဝ်ႇႁဵတ်းတီႈၼင်ႈၵႂၢင်ႈၵႂၢင်ႈ ႁႂ်ႈတီႈၼင်ႈၼႆႉ ႁႂ်ႈၵႂၢင်ႈလိူဝ် ပႅၼ်ဢွၵ်ႇၵူႈၽၢႆႇၵႃႈ ၼႃႇ။ မိူၼ်ၸိူင်ႉႁဝ်းၼင်ႈၼၼ်ႉၼႃႇ ႁဝ်းၼင်ႈၵွပ်ႇ ၽႃႈၵွပ်ႇဢၼ်ႁဝ်းၼင်ႈၼႆႉ ႁႂ်ႈပႅၼ်ၵူႈၽၢႆႇၵႃႈ ၸင်ႇၵွႆႈ မႅၼ်ႈၼေႃႈ။ မၼ်းၸင်ႇၵွႆႈမႅၼ်ႈၼေႃႈ။ ႁဵတ်းသင်ၵေႃႈ ယင်းလူဝ်ႇမီးသတိ လူဝ်ႇမီးသမႃႇထိ လူဝ်ႇမီးပိၺ်ႇၺႃႇ ၼႂ်းႁူဝ်ႁဝ်းၼႆႉ ၸဵၼ်းၸႃးထတ်းသၢင်တူၺ်းႁင်းၵူၺ်းဝႃႈ မႅၼ်ႈႁႃႉ သိုဝ်ႈၸႂ်ႈႁႃႉ ၶႅမ်ႉႁႃႉ ထုၵ်ႇႁႃႉ။ ႁဝ်းဢမ်ႇလူဝ်ႇၵႂႃႇထၢမ်ၽႂ် ထၢမ်တူဝ်ၸဝ်ႈၵဝ်ႇၼႆႉလႄႈ ထၢမ်ၵွၵ်းႁူဝ်ၸဝ်ႈၵဝ်ႇၼႆႉလႄႈ မႅၼ်ႈႁႃႉ ၶႅမ်ႉႁႃႉ သင်ထုၵ်ႇႁႃႉ။ ပေႃးၸဝ်ႈၵဝ်ႇလႆႈၼင်ႈၸိူင်ႉၼၼ်လူး ပိူၼ်ႈမႃးပၼ်တီႈၼင်ႈလဵၵ်ႉလဵၵ်ႉ ၸဝ်ႈၵဝ်ႇႁႂ်ႈတူဝ်ယႂ်ႇလူး ၼင်ႈၵျေႃႇယူႇႁႃႉ ၼႃႇ။ တီႈၼင်ႈၼႆႉ လူဝ်ႇၵႂၢင်ႈၵႂၢင်ႈ။ ပေႃးၵူႇတီႈၼွၼ်းႁဝ်း ပေႃးၵႅပ်ႈႁဝ်းၼွၼ်းၼႃႇ ၵူႇၵႅပ်ႈၼႃႇ ၵူဝ်ယႃႇတူၵ်း ပေႃးလပ်းမႃးၼႆႉ ၵူႇတီႈၼွၼ်းၵေႃႈလူဝ်ႇၵႂၢင်ႈ တီႈၼင်ႈၵေႃႈလူဝ်ႇၵႂၢင်ႈ မိူၼ်ၸိူင်ႉၼၼ်ၶႃႈ။ ၵမ်းၼႆႉ ထႅင်ႈတီႈၼႆႉ ႁဵတ်းသင်ၵူမ်ႈႁူဝ်ဝႆႉၼႃႇ ဢၼ်ၼႆႉၵေႃႈ ဢမ်ႇၸႂ်ႈ ဢမ်ႇၸႂ်ႈ ဢမ်ႇၸႂ်ႈၶႃႈလႃႈ ၵူမ်ႈႁူဝ်ဝႆႉ။ ၶႃႈႁဝ်းမိူဝ်းႁၼ် ၽြႃးၼႆႉၼႃႇ တီႈမိူင်းၼႆႉ ပိူၼ်ႈၵူမ်ႈႁႂ်ႈတီႈၶႃႈ။ ၽြႃးၼႆႉ ပိူၼ်ႈၵူမ်ႈ တူၺ်းသိုဝ်ႈသိုဝ်ႈၵေႃႈလႆႈ တူၺ်းသိုဝ်ႈသိုဝ်ႈၵေႃႈလႆႈ တူၺ်းသုင်သုင်ၵေႃႈလႆႈ မၼ်းၸင်ႇၵွႆႈမႅၼ်ႈၼေႃႈ။ မီးသၢႆၶဝ်ႈမႃးၶႃႈ ၶႃႈႁဝ်းၶႃႈၵေႃႈ သုရသတိ လၢတ်ႈလႆႈၵိုတ်းၼမ် ၵေႃႈလၢတ်ႈၵႃႈၼႆႉၵွၼ်ႇ ၼေႃႈ။ ၵႃႇရဝ ၼပ်ႉယမ်တင်းသဵင်ႈၶႃႈ ယွၼ်းပူႇၸေႃႇၵၼ်ႇတေႃး ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ယွၼ်းၵၼ်ႇတေႃး ၽြႃးမျၢတ်ႈ ၵၼ်ႇတေႃး တြႃးမျၢတ်ႈ ၵၼ်ႇတေႃး သင်ႇၶႃႇမျၢတ်ႈ ယွၼ်းၵၼ်ႇတေႃး သြႃႇသမႃးၸဝ်ႈၵျေးၸူး ယွၼ်းၵၼ်ႇတေႃး သြႃႇသမႃးၸဝ်ႈတူၼ်ၶူး ယွၼ်းၵၼ်ႇတေႃး ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ယွၼ်းၵၼ်ႇတေႃး ၸဝ်ႈၶူးဝႃးၸၢၼ် ၵူႈၸဝ်ႈၵူႈပႃး ယွၼ်းၵၼ်ႇတေႃး ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ၸဝ်ႈထွတ်ႈၸဝ်ႈမျၢတ်ႈ တင်းမူတ်းတင်းသဵင်ႈၶႃႈ။ ယွၼ်းၵၼ်ႇတေႃး ၸဝ်ႈထွတ်ႈၸဝ်ႈမျၢတ်ႈ တင်းဢၼ်ႁူႉၸိုဝ်ႈ တင်းဢၼ်ဢမ်ႇႁူႉၸိုဝ်ႈ တင်းဢၼ်လႆႈလၢတ်ႈၸိုဝ်ႈလႄႈ ဢမ်ႇလႆႈလၢတ်ႈၸိုဝ်ႈ တင်းဢၼ်ၶုၵ်းၸႂ်လႄႈ ဢမ်ႇလႆႈၶုၵ်းၸႂ်လႄႈ တင်းသဵင်ႈၶႃႈ။ ယွၼ်းၵၼ်ႇတေႃးၶႃႈ။ သင်ဝႃႈလႆႈၽိတ်းလႆႈပိူင်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လႆႈလၢတ်ႈၽိတ်းလႄႈသင် လႆႈဝူၼ်ႉၽိတ်းလႄႈသင် လႆႈႁဵတ်းၽိတ်းလႄႈသင် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တင်းမူတ်းတင်းသဵင်ႈ ပေႃးဝႃႈၶႃႈလႆႈလၢတ်ႈၽိတ်း ႁဵတ်းၽိတ်း ဝူၼ်ႉၽိတ်း ၵူႈလွင်ႈလၢႆလွင်ႈလၢႆပိူင်ၵေႃႈ ၶႅၼ်းတေႃႈပွႆႇဝၢင်းၶၢင်းပၼ်ၶႃႈသေၵမ်း။ ယႃႇႁႂ်ႈပဵၼ်မူတ်းပဵၼ်တၢမ်ႇ ယႃႇႁႂ်ႈပဵၼ်သဵၼ်ႈပဵၼ်ၼၢမ်သင်ၶႃႈ။ ယွၼ်းပူႇၸေႃႇၵၼ်ႇတေႃးတင်းသဵင်ႈၶႃႈ။ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈၼေႃႈ။ ယွၼ်းသူး ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈလႆႈထွၵ်ႈပၢမ်းၵမ်ႉထႅမ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁႂ်ႈပိူင်သႂ်ၶိုၼ်ႈယႂ်ႇမႂ်ႇသုင် ထူၼ်ႈထိုင် 500 ပီမိူင်းၶႃႈ။ ႁႂ်ႈလႆႈမေႃပိင်ႇၺႃႇ ဢထႃႇရသ 18 ပိူင် တဵမ်ထူၼ်ႈၶႃႈၼေႃႈ။ တၢင်းႁူႉတၢင်းမေႃ ပျေႉၸုင်ႇတဵမ်ထူၼ်ႈၶႃႈ။ ယဝ်ႉၵေႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၸဝ်ႈ ၶႃႈၵေႃႈယွၼ်းသူးႁႂ်ႈၵူႈၵေႃႉ လႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။